ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၼၼ်ႉၶႃသၢႆႉထပ်းတၢင်ႇၶႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ၵေႃႈယင်းဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်ၼႃႇ။ ၵေႃႈယင်းလပ်းႁူၼိူဝ်ႉပိူၼ်ႈ ယႃႇပေယႃႇ လပ်းတႃၼိူဝ်ႉပိူၼ်ႈ ယႃႇပေယႃႇ ယႅၵ်ႉတူၺ်းတီႈမၼ်းၼေႃႈ။ ၶၢတ်ႇၸႂ်တီႈဢၼ်ႁဝ်းၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းၵေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ၶွင်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈတၢႆ၊ ၶဝ်ႈၼႆႉၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈလု ပွင်းၼႆႉၵေႃႈ ဝူၼ်ႉဝႃႈၵိူတ်ႇ၊ ပႅၵ်ႇၼႆႉၵေႃႈ ဝူၼ်ႉဝႃႈတၢႆ။ ပေႃးဢဝ်ၵႂၢမ်းႁၢင်ႈသႃႉဝႃႈတႄႉၵေႃႈ ၵိူတ်ႇတၢႆ၊ ပေႃးဢဝ်ၵႂၢမ်းႁၢင်ႈလီဝႃႈတႄႉၵေႃႈ ပဵၼ်လု။ တီႈတႄႉၵေႃႈ မၼ်းလုၵ်ႉတီႈလဵဝ်ၵၼ်မႃး ၵိူတ်ႇပဵၼ် ယဝ်ႉၵေႃႈ လုတၢႆ။ တႄႇဝႃႈ ပေႃးပဵၼ်လုၼႆႉ မၼ်းဢၢပ်ႈမိူၼ်ၼင်ႇလိၼ်ႁွမ်၊ ပေႃးဝႃႈၵိူတ်ႇတၢႆၼႆႉ ဢၢပ်ႈမိူၼ်ၼင်ႇ ပေႃးၶႂ်ႈလိၼ်ႁွမ် ဢၢပ်ႈမိူၼ်ၼင်ႇလီၵူဝ်လီၵၢၵ်ႇဝႆႉသေၼႆႉ။ သင်ဝႃႈ ပေႃးၵႆႉႁၼ်ၵႆႉဝူၼ်ႉ လွင်ႈတၢင်း ၽေးၵိူတ်ႇထဝ်ႈပဵၼ်တၢႆၼႆႉ လီၵူဝ်ၼႃႇ ၶႂ်ႈပူၼ်ႉၼႃႇ ၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ ထႅင်ႈယဝ်ႉ။ ဢၼ်ၼၼ်ႉ မၼ်းပဵၼ်ၽယႃးယၢၼ်ႇ။ ဢၼ်ၽေးၽႆးၵိူတ်ႇထဝ်ႈပဵၼ်တၢႆၼႆႉ တုၵ်ႉၶၼႃႇ။ ဢမ်ႇၶႂ်ႈၵိူတ်ႇယဝ်ႉ။ ဢၼ်ထဝ်ႈၼႆႉ မၼ်းလုၵ်ႉတီႈလႂ်မႃးၼႆႉ ဢၵျွင်းမၼ်းၼႆႉ လုၵ်ႉတီႈၸႃႇတိ ယွၼ်ႉပိူဝ်ႈမီးလွင်ႈတၢင်းၵိူတ်ႇၼႆႉ ၸင်ႇမီးလွင်ႈတၢင်းထဝ်ႈ။ ယွၼ်ႉပိူဝ်ႈဝႃႈ မီးလွင်ႈတၢင်းထဝ်ႈၼႆႉ ၸင်ႇမီးလွင်ႈတၢင်းပဵၼ်။ ယွၼ်ႉပိူဝ်ႈဝႃႈ မီးလွင်ႈတၢင်းပဵၼ်ၼႆႉ ၸင်ႇမီးလွင်ႈတၢင်းတၢႆ။ ၸင်ႇဝႃႈ ဢၼ်တၢႆၼႆႉ ယႃႇပေၵူဝ်။ ၼင်ႇႁိုဝ်လႄႈ တေဢမ်ႇတၢႆၼႆႉ တေလႆႈႁဵတ်းႁိုဝ်ၼႆ တေလႆႈႁဵတ်း တေလႆႈႁႃသဵၼ်ႈတၢင်း တီႈဢၼ်ဢမ်ႇၵိူတ်ႇ။ ပေႃးဢမ်ႇၵိူတ်ႇၵေႃႈ ဢမ်ႇတၢႆဢႃႈ။ ဢၸႃႇတိ ဢၸရႃႇ ဢပျႃႇထိ ဢမရၼ ယူႇလႆႈလႄႈ ၼေႃႇ လွင်းၸဝ်ႈသိတ်ႉထတ်ႉထၼႆႉ ယွၼ်ႉပိူဝ်ႈႁၼ် လွင်ႈတၢင်းထဝ်ႈ ႁၼ်ၵူၼ်းထဝ်ႈၵူၼ်းပဵၼ် ႁၼ်ၵူၼ်းတၢႆ ယဝ်ႉၵေႃႈ ႁၼ်မုၼ်ၸဝ်ႈ ႁၼ်ရႁၢၼ်း။ ပေႃးမၼ်းၸဝ်ႈမႃးႁၼ်လွင်ႈတၢင်းၵူၼ်းထဝ်ႈယဝ်ႉၼႆၸိုင် ၸင်ႇလႆႈဝူၼ်ႉတူၺ်း ယွၼ်ႉပိူဝ်ႈသင်လႆႈထဝ်ႈၼေႃႈ။ ဢေႃႈ ယွၼ်ႉပိူဝ်ႈဝႃႈ မၼ်းႁဝ်းလႆႈၵိူတ်ႇ။ ဢေႃႈ ဢၼ်ၵိူတ်ႇၼႆႉၵေႃႈ ဢမ်ႇၸႂ်ႈငၢႆႈၼၼ်ႉၼႆ။ ယွၼ်ႉပိူဝ်ႈၵိူတ်ႇလႄႈ မၼ်းထဝ်ႈ။ ယွၼ်ႉပိူဝ်ႈသင် သမ်ႉပဵၼ်ၸဵပ်းပဵၼ်ၶႆႈ ယူႇလီၵိၼ်ဝၢၼ်ၼႆႉ ၵွပ်ႈသင်။ ၵွပ်ႈပိူဝ်ႈဝႃႈ ဢၵျွင်းထဝ်ႈမၼ်းမီးလႄႈ ဢၵျူဝ်းပဵၼ်ၼႆႉ ၸင်ႇလႆႈၵိူတ်ႇ။ ဢေႃႈ ၵွပ်ႈပိူဝ်ႈထဝ်ႈလႄႈ ၸင်ႇလႆႈမီးယေႃးၵႃႇ တၢင်းပဵၼ်တၢင်းမႆႈ တၢင်းၶႆႈတၢင်းၼၢဝ်။ ယွၼ်ႉပိူဝ်ႈသင်လႆႈတၢႆၼႆႉ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းပဵၼ် တၢင်းၸဵပ်းတၢင်းမႆႈၼႆႉ ဢၵျွင်းၸဵပ်းမႆႈၶႆႈၼၢဝ်ၼႆႉ ဢၵျူဝ်းၼၼ်ႉၵေႃႈ ၵူႈတိုၼ်းတေလႆႈတၢႆ။ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇ တႃႇတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ။ သင်ဝႃႈတေယူႇၸွမ်းၵၼ် လေႃးလႄးသူၼ်သၢၼ်ၵၼ်လႄႈ ၵုမ်ႇၵႃႈႁဵတ်းၵၢၼ်ဝၢၼ်ႈၵၢၼ်မိူင်း ၵုမ်ႇၵႃႈတေႁဵတ်းၵၢၼ်လုၵ်ႈၵၢၼ်လၢင်း ၵၢၼ်ၽူဝ်ၵၢၼ်မေး ၵၢၼ်ၸိူဝ်ႉၵၢၼ်ၶိူဝ်းယူႇၼႆၸိုင် တေဢမ်ႇပဵၼ်လႆႈ။ မၼ်းၸႂ်ႈတေမီးၶၢဝ်းယၢမ်း တႃႇတေမႃးဝူၼ်ႉ ၵွပ်ႈပိူဝ်ႈလူဝ်ႇဝူၼ်ႉလွင်ႈဝၢၼ်ႈလွင်ႈမိူင်း ၵွပ်ႈပိူဝ်ႈလူဝ်ႇဝူၼ်ႉလွင်ႈႁေႃလွင်ႈႁိူၼ်း ၵွပ်ႈပိူဝ်ႈလူဝ်ႇဝူၼ်ႉလွင်ႈလုၵ်ႈလွင်ႈလၢင်း လူဝ်ႇဝူၼ်ႉလွင်ႈမေးၼႆႉ။ ယွၼ်ႉပိူဝ်ႈၼၼ်ၼႆႉ ၸင်ႇဝႃႈ ၽီၶဝ်ၸင်ႇလႆႈမႃးၽၢၼ်ႇႁဵတ်း မိူၼ်ၼင်ႇမုၼ်ၸဝ်ႈၼင်ႈၵတ်းယဵၼ်ဝႆႉ။ ဢေႃႈ ဢၼ်ၼႆႉသၢင်ႇထုၵ်ႇၼႆႉ။ ၵူၼ်းပဵၼ်မုၼ်ၸဝ်ႈ ပဵၼ်ၽြႃးၼၼ်ႉ မၼ်းၵပ်းၵၢႆႇလူၺ်ႈလွင်ႈ ၼႃႈႁေႃတေႃႇႁိူၼ်း၊ မၼ်းၵပ်းၵၢႆႇလွင်ႈ ပၢႆးမၢၵ်ႈမီးလီပဵၼ်၊ မၼ်းၵပ်းၵၢႆႇလူၺ်ႈလွင်ႈ တႃႇတေႁႃလဵင်ႉလုၵ်ႈလဵင်ႉလၢင်းယဝ်ႉၼႆႉ တူဝ်ၵေႃႉလဵဝ် မီးသပိတ်ႈဢွၼ်ႇဢၼ်ၼိုင်ႈၵေႃႈ ၽၢႆႇ ၶႅပ်းတိၼ်ၵေႃႈဢမ်ႇသႂ်ႇ ၽႃႈၵေႃႈဢၼ်လဵဝ် ၽူၼ်တူၵ်း ၽူၼ်ယမ်းမႃး မႃး ႁူဝ်ၽိုၼ်ၼၼ်ႉၼႃႇ ႁွင်ႉဝႃႈ ၽလၼႃႇ။ ၽလၼႆႉ ၵႂၢမ်းပႃႇလိႁွင်ႉ ၽႃႉ၊ တၢင်းႁဝ်းၼႆႉ မၼ်းၵေႃႈႁွင်ႉဝႃႈ ၽႃႉ၊ ၽႃႉၸဝ်ႈသၢင်ႇလႄႈသင် ၽြႃးၽိၵ်ႉၶုၼႃႇ ၸဝ်ႈၸၢင်း တူႈပီၶဝ်ၼၼ်ႉၼႆႉသင် ပိူၼ်ႈႁွင်ႉဝႃႈ ၽႃႉ။ ၵေႃႈၼႂ်းပႃႇလိဝႃႈ ၽႃႉဢၼ်ဝႃႈၼၼ်ႉ မၼ်းပဵၼ်ၵေႃႉဢၼ်ႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆဝႃႈ ႁွင်ႉဝႃႈ ၽႃႉ။ ၵွပ်ႈပိူဝ်ႈၶႂ်ႈပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ၵေႃႈလီၵႂႃႇႁဵတ်းမုၼ်ၸဝ်ႈၼႆႉ ၵေႃႈလီၵႂႃႇ ပိုင်ႈၽႃႈသင် ၵၢၼ်ႁဵတ်းမုၼ်ၸဝ်ႈယဝ်ႉၵေႃႈ ပေႃးထိုင်ၶၢဝ်းယၢမ်းလူဝ်ႇၵိၼ် လူဝ်ႇယွမ်းပိူၼ်ႈၵိၼ် ဢမ်ႇလူဝ်ႇလႆႈၵႂႃႇ ႁဵတ်းၵၢၼ်တႃႇတေလဵင်ႉတွင်ႉ လဵင်ႉသူပ်း လဵင်ႉသႆႈ ယွၼ်းၵိၼ်ပေႃးဢိမ်ႇယဝ်ႉၵေႃႈ လူဝ်ႇႁဵတ်းၵၢၼ်တူဝ်ၸဝ်ႈၵဝ်ႇ ဢၼ်ၼႆႉၼႆႉ သင်ထုၵ်ႇဢဝ် ၵဝ်ၵႂႃႇလႄႈ လွင်ႈလူဝ်ႇၵႂႃႇႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ၸွင်ႇဝႃႈ ၼႂ်းၵၢၼ်တြႃးၼႆႉၵေႃႈ မိူၼ်ၼၼ် ၸွင်ႇဝႃႈ ၸိူင်ႉတီႈဝႃႈ မၼ်းမီးပၢင်တြႃးၼႆႉ ပၢင်ပိုတ်ႇတြႃးၼၼ်ႉၵေႃႈ ပိူဝ်ႈ ႁဝ်းဢမ်ႇပေႃးလူဝ်ႇလႆႈ မႆႈၸႂ် သုၵ်ႉၸႂ် လွင်ႈၵၢၼ်ႁေႃၵၢၼ်ႁိူၼ်း လွင်ႈၵၢၼ်လူဝ်ႇၵႃႉလူဝ်ႇၶၢႆၼၼ်ႉၼႆႉ ႁဝ်းၸင်ႇလႆႈဝၢင်းဝႆႉၵမ်းၼိုင်ႈ၊ ၸုၼ်ႉၽႃႈဝၢင်းဝႆႉၵမ်းၼိုင်ႈၼႆႉ ၸုၼ်ႉလႆႈႁိုင်ၼႆၵေႃႈ ၸုၼ်ႉလႆႈၶၢဝ်းယၢမ်း 10 ဝၼ်း 11 ဝၼ်းၼႆၵေႃႈ လႆႈဝႃႈ ပဵၼ်ၼမ်ႉတွၼ်းၽွၼ်းလီယူႇၼႆ ပေႃးႁဝ်းၶတ်းၸႂ် ၼႃႇ ပေႃးမၼ်းၶႂ်ႈၵိူတ်ႇၼႂ်းၵႂၢမ်းဝႆႉၼႆၵေႃႈ မႃးတြႃး ၽူဝ်ႇတြႃးၼႆႉ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်း ဝူၼ်ႉၶူၼ်ႉၶႆႈတူၺ်း ၼႂ်းလွင်ႈတၢင်း တီႈဢၼ်မၼ်းပဵၼ်ယူႇ တီႈဢဝ်တႃၼိူဝ်ႉတူၺ်းလႄႈ ႁၼ်လႆႈၼၼ်ႉ ႁဝ်းၵေႃႈတေလႆႈပဵၼ်ၸိူင်ႉၼၼ်ၼႃႇ။ ႁဝ်းၼုမ်ႇၼႆႉ ထၢင်ႇဝႃႈမၼ်းတေၼုမ်ႇသေႇသေႇဢႃႈ မၼ်းၸႂ်ႈၼႃႇ။ ၵွႆးယူႇၵွႆးထဝ်ႈမႃးၵူႈဝၼ်းၼႃႇ။ ႁဝ်းတိုၵ်ႉယူႇလီယူႇ ဢၼ်ဝႃႈၼၼ်ႉ မၼ်းတေယူႇလီယူႇၵူႈသေႇသေႇ မၼ်းပဵၼ်လႆႈ။ မၼ်းတိုၼ်းတေမီးလွင်ႈတၢင်းၸဵပ်းတၢင်းမႆႈမႃး လွႆးလွႆး။ ပိူၼ်ႈၸင်ႇလႆႈႁွင်ႉဝႃႈ ယေႃးၵႃႇၸႂ်ၼႆႉ၊ ယေႃးၵႃႇသူပ်း ယေႃးၵႃႇတူဝ်။ ယေႃးၵႃႇတင်းသဵင်ႈၼႆႉ မၼ်းလုၵ်ႉတီႈၸႂ်မႃးဢွၼ်တၢင်း။ ၵူၼ်းႁဝ်းၼႆႉ မၼ်းပဵၼ်ယေႃးၵႃႇယဝ်ႉၼႆ ပေႃးမၼ်းၵိုင်ႉၵၢင်ႉတူၵ်းၸႂ်ၵမ်းလဵဝ်ၼႆ ယေႃးၵႃႇၼႆႉ မၼ်းၽုတ်းဢွၵ်ႇမႃးမူတ်းၵမ်းလဵဝ်။ ၵူၺ်းၵႃႈ မၼ်းပဵၼ်ယေႃးၵႃႇၼမ်သေတႃႉၼႆၵေႃႈ မၼ်းတုမ်ႉတိူဝ်ႉၸႂ်တိူဝ်ႉ မၼ်းမေႃဝႆႉဝၢင်းၸႂ်လႆႈယူႇၼႆ မၼ်းၵိုင်ႉၵၢင်ႉၽုတ်းမႃးဝႃႈ။ ၸင်ႇဝႃႈ မၼေႃး မၼေႃးယေႃးၵႃႇၼၼ်ႉ ယေႃးၵႃႇၸႂ် 32၊ ယေႃးၵႃႇသူပ်း 32၊ ယေႃးၵႃႇတူဝ် 32။ ၸင်ႇဝႃႈ ယေႃးၵႃႇတင်းမူတ်းတင်းသဵင်ႈၼႆႉ မီးယူႇ 96။ ပေႃးမႃးႁူပ်ႉႁူဝ်ၼႂ်း ဢတိတ်ႉၵႃႇလ ပူၼ်ႉမႃးၼႆသင်၊ ပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆသင်၊ ဢၼႃႇၵၢတ်ႈ တီႈဢၼ်တေထိုင်ၼၼ်ႉၼႆသင်ၼႆ တင်းသဵင်ႈၼႆႉ မီးယူႇ 108။ ယေႃးၵႃႇ တီႈမၼ်းယူႇၼႂ်းၸႂ် ၼႂ်းသူပ်း ၼႂ်းတူဝ်ႁဝ်းၼႆႉ ၵွပ်ႈပိူဝ်ႈၸႂ်ပဵၼ်ယေႃးၵႃႇ ၸႂ်ၶီ ၸႂ်မွင် ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ဢၼ်ၼႆႉၵေႃႈ ပဵၼ်ယေႃးၵႃႇၸႂ်ၼၼ်ႉ။ ၸႂ်တူၵ်းၸိူင်ႉၼႆ။ ယဝ်ႉၵေႃႈ လွင်ႈၵိၼ်လွင်ႈဝႃႈႁဝ်းၼႆႉၵေႃႈ ပိူဝ်ႈယွၼ်ႉႁဝ်းၵိၼ်ၶွင်တီႈဢၼ်မဵဝ်းဢမ်ႇလီ ၵိၼ်ယဝ်ႉမၼ်းထုၵ်ႇလိူတ်ႈ ထုၵ်ႇၼိူဝ်ႉ ထုၵ်ႇလူမ်းႁဝ်း ႁဝ်းၸင်ႇၵိၼ်ယူႇၼၼ်ႉ ၼႆႉမၼ်းမႃးလုၵ်ႉတီႈဢၼ်ယေႃးၵႃႇ ယွၼ်ႉပိူဝ်ႈႁဝ်းၵိၼ် မၼ်းၸင်ႇတေႁဵတ်းႁႂ်ႈႁဝ်းမီးယေႃးၵႃႇ မီးၽျႃႇထိ မီးၸဵပ်းမႆႈၶႆႈၼၢဝ် ဢၼ်ၼႆႉႁွင်ႉဝႃႈ ယေႃးၵႃႇလွင်ႈတၢင်းၵိၼ်ၼေႃႈ။ ၵမ်းၼႆႉ ယေႃးၵႃႇတူဝ်ၼႆႉၵေႃႈ ၵွပ်ႈပိူဝ်ႈႁဝ်းဢမ်ႇမေႃလုမ်းလႃးတူဝ်ႁဝ်း ဢၼ်ၼႆႉၵေႃႈ ယေႃးၵႃႇတူဝ်ၵေႃႈ ယွၼ်ႉပိူဝ်ႈႁဝ်းဢမ်ႇမေႃလုမ်းလႃးတူဝ်ႁဝ်း ဢဝ်ၵႂႃႇႁဵတ်းၵႂႃႇပဵၼ်ၼၼ်ႉၼႃႇ။ ႁႅင်းႁဝ်းဢမ်ႇမီးၼႆၵေႃႈ ႁဝ်းၵေႃႈတိုဝ်းႁဵတ်းယူႇ၊ ႁႅင်းႁဝ်းဢွၼ်ႇၼႆၵေႃႈ ႁဝ်းၵေႃႈတိုဝ်းႁဵတ်းယူႇ။ ဢမ်ႇႁူႉၸၵ်းလိုဝ်ႈသဝ်းၼၼ်ႉၼႃႇ။ ႁဝ်းဝႃႈလွင်ႈၵၢၼ်ၼေႃႈ ၵၢၼ်တြႃးတႄႉ ဢမ်ႇပဵၼ် ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼၼ်ႉ။ ပိူၼ်ႈဝႃႈ ယႃႇပေႁဵတ်းၶွင်ၼၵ်းၼႆ ႁဝ်းၵေႃႈတိုၵ်ႉၶႂ်ႈႁဵတ်းယူႇၼၼ်ႉ။ ပိူၼ်ႈဝႃႈ ႁႂ်ႈလိုဝ်ႈၽွင်ႈလႄႈ သမ်ႉႁဵတ်းယူႇ ထိုင်ၶိင်ႇမိူဝ်ႈၵိၼ်ၵေႃႈဢမ်ႇၵိၼ် ထိုင်ၶိင်ႇမိူဝ်ႈလိုဝ်ႈၵေႃႈဢမ်ႇလိုဝ်ႈၼၼ်ႉၼႃႇ။ ဢၼ်ၼႆႉမၼ်းလုၵ်ႉတီႈ ဢၼ်ပဵၼ်ၸိူင်ႉၼၼ်မႃး ယေႃးၵႃႇတူဝ်ႁဝ်းၵေႃႈ ၵွပ်ႈပိူဝ်ႈၼၼ်ၼႆႉ ယူႇၼႂ်းလွင်ႈ ႁဝ်းလူဝ်ႇမေႃထတ်းသၢင် ႁဝ်းလူဝ်ႇမေႃယူႇမေႃသဝ်းၵႂႃႇ ႁဝ်းလူဝ်ႇႁူႉဢဝ်ပဵၼ်သင်ႇၶႃႇၵတြႃး ၼႆႉ ႁဝ်းၼႆႉတေလႆႈပဵၼ်ၵၼ်ယူႇ ဝၼ်းၼိုင်ႈၸဝ်ႉၸဝ်ႉ မိူဝ်ႈလဵဝ်ၵေႃႈယင်းတိုၵ်ႉပဵၼ်ယူႇၼၼ်ႉ တၢင်းၼႃႈၵေႃႈသမ်ႉတေပဵၼ်ထႅင်ႈၼၼ်ႉ ထဝ်ႈဢၼ်ဝႃႈၼႆႉ ဢမ်ႇလွတ်ႈလႆႈ၊ ပဵၼ်ဢၼ်ဝႃႈၼႆႉ ဢမ်ႇလွတ်ႈလႆႈ၊ တၢႆဢၼ်ဝႃႈၼႆႉ ဢမ်ႇလွတ်ႈလႆႈ။ ၼင်ႇႁိုဝ်လႄႈ ထဝ်ႈပေႃးတေၵိုင်ႇထဝ်ႈ၊ ၼင်ႇႁိုဝ်လႄႈ ပဵၼ်ပေႃးတေၵိုင်ႇပဵၼ်၊ ၼင်ႇႁိုဝ်လႄႈ တၢႆပေႃးတေၵိုင်ႇတၢႆၼႆၵေႃႈ ႁဝ်းၵေႃႈတေလႆႈမႃးႁႃ ယႃႈယႃ ယႃႈယႃဢမ်ႇၵိူတ်ႇ ယႃႈယႃဢမ်ႇထဝ်ႈ ယႃႈယႃဢမ်ႇပဵၼ် ယႃႈယႃဢမ်ႇတၢႆ။ ပေႃးဢဝ်တီႈယမ်ယမ်မၼ်းဝႃႈတႄႉၵေႃႈ ယႃႇပေၵိူတ်ႇၼၼ်ႉၼႃႇ၊ ၵိူတ်ႇၵေႃႈ ယႃႇပေႁႂ်ႈမၼ်းယၢဝ်းၼၢၼ်းၼၼ်ႉၼႃႇ။ တီႈသုင်သုတ်းမၼ်းၼႆႉ ႁဝ်းဝႃႈ ၵေႃႈ မၼ်းပိၵ်ႉလႄႈ ဢပႄႇသီႇၽူႇမိ။ ယႃႇပေမၼ်းပေႉၵိူတ်ႇၼမ်ၼၼ်ႉၼႃႇၼေႃႈ။ ပေႃးပိၵ်ႉလႄႈ ဢပႄႇသီႇၽူႇမိယဝ်ႉၼႆၵေႃႈ ထႅင်ႈၸဵတ်းၸၢတ်ႈၼႆၵေႃႈ ႁဝ်းတေဢမ်ႇလႆႈမႃးၵိူတ်ႇၵႂႃႇၼိပ်ႉပၢၼ်ႇ။ ၼႆႁဝ်းဝႃႈ ဢၵုသူဝ်ႇၵၢမ်ႇ ၵၢမ်ႇလမ်မိုတ်ႈၼၼ်ႉၼႆၵေႃႈ ႁၢႆပႅတ်ႈ။ ဢပႄႇသီႇၽူႇမိၼႆၵေႃႈ ဢမ်ႇၵႂႃႇ မၼ်းတေၶိုၼ်ႈတီႈတိၵ်းၼၼ်ႉ တေႃႇထိုင်ပေႃးဢဝ်ၼိပ်ႉပၢၼ်ႇ သုၵ်ႈၼႂ်းမိူင်းၽီၼႆႉ မိူင်းသၢင်ၼႆႉၵေႃႈ သုၵ်ႈၼႂ်းမိူင်းၼိပ်ႉပၢၼ်ႇ။ တႄႇဝႃႈ သုၵ်ႈၼႂ်းမိူင်းၽီၵေႃႈ ဢမ်ႇမၼ်ႈၵိုမ်း၊ သုၵ်ႈၼႂ်းမိူင်းသၢင်ၵေႃႈ ဢမ်ႇမၼ်ႈၵိုမ်း။ ၼႂ်းမိူင်းၵူၼ်း မိူင်းၽီ မိူင်းသၢင်ၼႃႇ ပဵၼ်သုၶတီႈဢၼ်မၼ်ႈမၼ်ႈၵိုမ်း။ ပေႃးမိူဝ်ႈလႂ်လႄႈ ဢမ်ႇႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼၼ်ႉၼႆႉ ပႆႇဝႃႈပဵၼ်တီႈဢၼ်သုၶတီႈမၼ်ႈၵိုမ်းတႄႉ။ ပေႃးမိူဝ်ႈလႂ်လႄႈ ႁွတ်ႈထိုင်ၼိပ်ႉပၢၼ်ႇ မိူၼ်ၼင်ႇ ပၸ်ႉၸေၵပုတ်ႉထ ပုတ်ႉထၸဝ်ႈ ရႁၼ်းတႃႇၶဝ်ၼၼ်ႉ တေလႆႈပဵၼ်သုၶတႄႉ ပဵၼ်ဝႃႈ သၼ်ႇတိ သုၶ ၼိၸ်ႉၸ မၼ်ႈၵိုမ်း သၼ်ႇတိသုၶ ပဵၼ်တုၵ်ႉၶ သုၶဢၼ်တႄႉ ဢမတထၢတ်ႈ ပဵၼ်ဢမတ ဢမ်ႇၵိူတ်ႇဢမ်ႇတၢႆ ႁဝ်းဝႃႈ ဢမတၼၼ်ႉ ပိူၼ်ႈၵေႃႈဢွၼ်ၵၼ်ႁႃ တင်းဝၢၼ်ႈတင်းမိူင်း ၼႆၵေႃႈ ႁႃဢမ်ႇၸပ်းလၢႆးမၼ်းၼၼ်ႉ။ ၵူၼ်းဢၼ်ၶႂ်ႈတၢႆၼႆႉ မၼ်းမီး၊ ၵူၼ်းဢၼ်မီးဢႃႇၼႃႇဢမ်ႇၼၢတ်ႈ မီးငိုၼ်းမီးၶမ်းၼႆႉ ၵေႃႉလႂ်ၵေႃႈဢမ်ႇၶႂ်ႈထဝ်ႈ၊ ၵေႃႉလႂ်ၵေႃႈဢမ်ႇၶႂ်ႈပဵၼ်ယေႃးၵႃႇၼႆႉ၊ ၵေႃႉလႂ်ၵေႃႈဢမ်ႇၶႂ်ႈတၢႆၼႆႉၵေႃႈ ပိူၼ်ႈၵေႃႈဢွၼ်ၵၼ်ႁႃ။ တီႈတႄႉ မၼ်းပဵၼ်ၼႃႇမထမ်းၼႃႇ၊ မၼ်းဢမ်ႇၸႂ်ႈပဵၼ်ရူႇပထမ်း ၼၼ်ႉၼႃႇ။ ႁႃဢမ်ႇၸပ်းလၢႆးမၼ်းၼႆၵေႃႈ ထိုင်ၶၢဝ်းထဝ်ႈၵေႃႈလူဝ်ႇထဝ်ႈ၊ ထိုင်ၶၢဝ်းပဵၼ်ၵေႃႈလူဝ်ႇပဵၼ်၊ ထိုင်ၶၢဝ်းတၢႆၵေႃႈလူဝ်ႇတၢႆ။ ဢၼ်ၼႆႉ ပေႃးႁဝ်းၵိူတ်ႇသင်ႇဝေႇၵတြႃးယဝ်ႉၼႆၸိုင် ႁဝ်းၵေႃႈတေမီးလွင်ႈတၢင်းၶတ်းၸႂ်ၼၼ်ႉၼႃႇ။ ပေႃးႁဝ်းတူၺ်းယဝ်ႉ တူၺ်းထႅင်ႈ ႁၼ်ယဝ်ႉ ႁၼ်ယဝ်ႉ ပဵၼ်ၽယႃးယႃႇၼႆႉ ၵိူတ်ႇၶိုၼ်ႈ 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 မၼ်းၵေႃႈတေႁႃသဵၼ်ႈတၢင်း တႃႇတေပူၼ်ႉမၼ်း။ တေလႆႈမီးလွင်ႈတၢင်းၶတ်းၸႂ် ပဵၼ်ႁိုဝ်ၵေႃႈပဵၼ်ယဝ်ႉ၊ ၸဵပ်းၵႃႈႁိုဝ်ၵေႃႈယဝ်ႉ၊ ၶၢၼ်ၸႂ်ႁိုဝ်ၵေႃႈယဝ်ႉ၊ တုၵ်ႉၶႁိုဝ်ၵေႃႈယဝ်ႉၼႆ ပေႃးၵႂႃႇၼင်ႈတြႃးၼႆႉ ၵေႃႈတေၸုၼ်ႉၼႆလူးၼႆ။ မိူဝ်ႈလႂ်ၵေႃႈ ဢမ်ႇပေႃးၶႂ်ႈၸုၼ်ႉလႆႈၼႆ။ ၵေႃႈယင်းတိုၵ်ႉပႆဢိတ်းပႆဢွတ်းယူႇၸိူင်ႉၼႆ ဢမ်ႇႁဵတ်းၼႆ ဢမ်ႇသၢင်ႈထုၵ်ႇဝႃႈ ဝၼ်းၼိုင်ႈၸဝ်ႉမႃးၼႆၸိုင် ပေႃးၵေႃႈဢမ်ႇၸၢင်ႈၽိုၼ်ႉမႃး တေႁဵတ်းႁိုဝ်ၼႆ။ ပေႃးၵေႃႈဢမ်ႇၽိုၵ်းဝႆႉမိူဝ်ႈလဵဝ်ၼႆ ၵေႃႈဢမ်ႇပူၼ်ႉလႆႈလူးၼႆၼႆ။ ပေႃးထဝ်ႈမႃးလူး သမ်ႉတေၸၢင်ႈႁဵတ်းႁိုဝ်ၼႆ။ ႁူၵေႃႈသမ်ႉၼူၵ်ႇ တႃၵေႃႈသမ်ႉမူဝ်း ဢႅဝ်ၵေႃႈသမ်ႉဝၢင်ႈ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ ပိူၼ်ႈဝႃႈသင်ၵေႃႈဢမ်ႇယိၼ်း ထွမ်ႇသင်ၵေႃႈဢမ်ႇႁူႉ တေႁဵတ်းႁိုဝ်ၼႆ။ ပေႃးဢမ်ႇမီးသင်ဝႆႉၼႂ်းဢူၵ်းၼႂ်းၸႂ် တေပဵၼ်ၸႂ်လေႃးၽ တေႃးသ မေႃးႁ မႃႇၼ ၼ တိတ်ႉထိ လီၸႂ်လမ်ၸႂ်ၵမ်ႇ ထၢင်ႇၽိတ်းၵေႃႉၼႆႉၵေႃႉၼၼ်ႉ ၵွပ်ႈပိူဝ်ႈၶႂ်ႈပဵၼ်တီႈပိုင်ႈႁဝ်းၼႃႇ၊ ၵွပ်ႈပိူဝ်ႈၵူၼ်းႁဝ်းၼႂ်းလေႃးၵၼႆႉ ႁၵ်ႉတူဝ်ၸဝ်ႈၵဝ်ႇလိူဝ်ပိူၼ်ႈၼႃႇ။ ႁဝ်းမီးၽူဝ်မီးမေးၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈသင်လႆႈမီး၊ ၵွပ်ႈပိူဝ်ႈတူဝ်ႁဝ်းၵူၺ်းၼႆႉ မၼ်းဢမ်ႇလႆႈၼႃႇ။ ပဵၼ်ၵူၼ်းၸၢႆးၵေႃႈ တေလႆႈမီးလုၵ်ႈမီးမေး။ ႁူႉဝႃႈ ပေႃးတူဝ်ႁဝ်းၵူၺ်းၼႆႉ ပေႃးႁႃမႃးၵေႃႈ လူဝ်ႇၸၢႆႇသဵင်ႈ၊ မီးၵူၼ်းၵဵပ်းၵူၼ်းသိမ်းႁွမ်ဝႆႉပၼ်။ တႃႇမီးမေး တေမီးၵူၼ်းႁွမ်သိမ်းဝႆႉပၼ်။ ပွၵ်ႈႁေႃႁိူၼ်းမႃးၵေႃႈ ပွၵ်ႈၵၢၼ်ပွၵ်ႈငၢၼ်းမႃးၵေႃႈ တေမီးၵူၼ်းႁဵတ်းၶဝ်ႈႁဵတ်းၽၵ်းပၼ်။ ယုမ်ႇယမ်ၸိူင်ႉၼၼ်လႄႈ မီး လူဝ်ႇလႆႈၵႂႃႇဢႅဝ်ႇတၢင်းၼႆႉတၢင်းၼၼ်ႉယဝ်ႉၼႆ။ ၵွပ်ႈပိူဝ်ႈသၵ်ႉသႃႇတူဝ်ၸဝ်ႈၵဝ်ႇၼႆႉ မီးဝႆႉၼၼ်ႉ။ ဢၼ်မီးၽူဝ်ၼၼ်ႉၵေႃႈ ၼင်ႇၼၼ်ၵေႃႈ ပဵၼ်ၽူႈယိင်းၵေႃႉလဵဝ်ၼႆႉ ၶွင်ၼၵ်းၶွင်ၼႃၼႆႉသင် တႃႇတေလၢင်ႉသၢင်ႈပွင် ပေႃးပဵၼ်ၽူႈယိင်းၵၢင်ၵူၺ်းၼႆႉၵေႃႈ ဢုပ်ႇလၢတ်ႈသင်ပိူၼ်ႈၼႆႉသင် ယုၵ်ႉၶွင်ၼၵ်းၶွင်ၼႃၼႆႉသင် တေဢမ်ႇလႆႈ ဢုပ်ႇလၢတ်ႈတေႃႇပိူၼ်ႈၵေႃႈ ပိူၼ်ႈတေဢမ်ႇသၢင်ႈၵိၼ်ၼႆၼႆႉ ၵႂႃႇႁဵတ်းၵေႃႉပိူၼ်ႈၼမ်ၵေႃႈဢမ်ႇလႆႈၼႆ တူဝ်ၽူႈယိင်းၼႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇလီတႄႇၼႃႈႁေႃတေႃႇႁိူၼ်း မီးၽူဝ်မီးၸဝ်ႈ ၵွပ်ႈပိူဝ်ႈဝၢင်းပိုင်ႈဝႃႈ တေလႆႈလုမ်းလႃးတူၺ်းထိုင်ၵၼ် ပေႃးမိူဝ်ႈထဝ်ႈမိူဝ်ႈၵႄႇမႃးၼၼ်ႉၼႆသင် ၶွင်ၼၵ်းၶွင်ၼႃၼႆႉ တေလႆႈယွမ်းၸွႆႈၵၼ်ၼၼ်ႉၼႆသင် တႃႇတေႁႃပၢႆးမၢၵ်ႈမီး ဢွၵ်ႇတၢင်းဢွၵ်ႇတၢင်းၼၼ်ႉၼႆသင် ၼွၵ်ႈၵႃႉၼွၵ်ႈၶၢႆၼႆသင် တူဝ်ၸဝ်ႈၵဝ်ႇၵေႃႈ တေလႆႈ ပေႃးလႆႈႁိူဝ်ႉ ၵွပ်ႈပိူဝ်ႈ ယွၼ်ႉပိူဝ်ႈၼၼ် ၼႆဝူၼ်ႉၸိူင်ႉၼၼ်ၼႆ ၸင်ႇတေမီး ၵေႃႈလႆႈထိုင်ယူႇၸွမ်းၵၼ်မႃးသွင်ၵေႃႉယဝ်ႉၼႆၸိုင် ၼႆ ပေႃးဢမ်ႇမီးသင်လၢၼ်ႉလၢၼ်ႉၼႆၶႃႈ ဢုပ်ႇၵၼ်ၵႂႃႇဢုပ်ႇၵၼ်မႃး ႁဵတ်းၵႂႃႇႁဵတ်းမႃး ၸင်ႇမေႃၽိတ်းၵၼ်ၼၼ်ႉၼႃႇ။ ၵၢၵ်ႇလႄႈမေႃႈၼၼ်ႉၼႃႇ ၸွၼ်ႉလႄႈဝၢၼ်ႇၼၼ်ႉၼႃႇ ႁႂ်ႈၵၼ်မႃးတွၵ်ႇၵၼ်ယူႇ မေႃးၵၼ်ယူႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်မၼ်းပေႃးတေမၼ်ႈ ၸိူၵ်ႈမၼ်းပေႃးတေမၼ်ႈၶိုၼ်းၼႆ မၼ်းတေဢမ်ႇလုတ်းၼၼ်ႉ မႆႉတီႈမၼ်းၵၢႆႇၵၼ် မႆႉတေဢမ်ႇလုတ်းၵႂႃႇတၢင်းလႂ် ၼင်ႇႁိုဝ်လႄႈ မၼ်းပေႃးတေမၼ်ႈ မၼ်ႈၶိုၼ်းၶိုၼ်း ပေႃးပဵၼ်မဵဝ်းသဝ်ၼႆၵေႃႈ ၼင်ႇႁိုဝ်လႄႈ တွၵ်ႇလဵၵ်းမၼ်းပေႃးတေဢမ်ႇသၼ်ႇၶွၼ်းၼၼ်ႉၼႆၵေႃႈ တေလႆႈမီးလုၵ်ႈ ပေႃးမီးလုၵ်ႈၵေႃႈ တေၶႅၼ်းၼိုင်ႈၼိုင်ႈယဝ်ႉ တေဢမ်ႇပေႃးလႆႈမေႃးမႄးၵၼ် တေလႆႈႁၼ်ပိူဝ်ႈလုၵ်ႈၽွင်ႈ ႁၼ်ပိူဝ်ႈၽူဝ်ပိူဝ်ႈမေးၵေႃႈ တွၼ်ႈတေၶတ်းၸႂ်မီး။ ဢၼ်ၼႆႉၵေႃႈပိူင်ၼိုင်ႈ။ သွင်မႃးၼႆႉ ပေႃးႁဝ်းထဝ်ႈမႃး တေဢမ်ႇမီးၵူၼ်းလုမ်းလႃးႁဝ်း ဢမ်ႇဝႆႉ ငိုၼ်းၶမ်းႁဝ်းမီးၵေႃႈ တေဢမ်ႇမီးၵူၼ်းတၢင်ၵူၼ်းတႅၼ်းဢၼ်ၼႆႉ ပေႃးဢမ်ႇမီးလုၵ်ႈမီးလၢင်းၼႆႉ ၵေႃႈၵႃႈလႆႈပၼ်မီး ယွၼ်ႉပိူဝ်ႈၵေႃႈႁၼ်ထိုင်ၸိူင်ႉၼၼ်ၵွၼ်ႇ ၵူၺ်းၼင်ႇၵဝ်ႇ။ ပေႃးမိူဝ်ႈထဝ်ႈမိူဝ်ႈၵႄႇမႃးၼႆႉၵေႃႈ တေမီးၵူၼ်းသွင်ႇၵူၼ်းတူၺ်းလုမ်းလႃး ပေႃးထဝ်ႈမိူဝ်ႈမီးလီၵိၼ်ဝၢၼ်မႃးၸိူင်ႉၼႆ ယႃႇမႃးပဵၼ်ၸိူင်ႉၼၼ်ပႆၼမ်။ ၵေႃႈၼႆ ႁဵတ်းၵႂႃႇႁဵတ်းမႃး ထိုင်တီႈမီးၽူဝ်မႃးၼႆသင် သမ်ႉမိူၼ်ၼင်ႇႁဝ်းဝူၼ်ႉ မိူၼ်ၼင်ႇတီႈလီယူႇ မိူဝ်ႈပႆႇဢဝ်ၵၼ်တိူဝ်ႉတႄႉ ထိုင်တီႈဢဝ်မႃးၼႆႉ သမ်ႉပဵၼ်ၼၼ်ယဝ်ႉ မၼ်းပဵၼ်ၶီႈလဝ်ႈ ၶီႈယႃႈ ၶီႈၽိၼ်ႇ ဢႅဝ်ႇၵၢင်ၶမ်ႈၵၢင်ၶိုၼ်း ဢႅဝ်ႇႁၢင်ႈဢႅဝ်ႇသၢဝ် ပႅတ်ႈၵေႃႈဢမ်ႇၸၢင်ႈပႅတ်ႈ ပွၵ်ႈမႃးလူဝ်ႇပေႃႉလူဝ်ႇမေႃးၵၼ် ပေႃးႁူႉတင်ႈတႄႇငဝ်ႈပိုင်းမၼ်းၼႆၵေႃႈ ယုမ်ႇမႃးတိမ်ႇဢဝ် ပေႃးမိူဝ်ႈပႆႇဢဝ်လႆႈပဵၼ်ၸိူင်ႉၼၼ်တႄႉ ယုမ်ႇမႃးၵေႃႉလႂ်ၵေႃႈ တိမ်ႇၶႂ်ႈလႆႈၼင်ႇၵဝ်ႇ ၵေႃႉလႂ်ၵေႃႈ ၶႂ်ႈလႆႈၽူဝ်လီမေးလီ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁၵ်ႉတူဝ်ၸဝ်ႈၵဝ်ႇဝႆႉၼင်ႇၵဝ်ႇ ပေႃးတေဢဝ်သုတ်းသုတ်း တၢင်းလိုၼ်းသုတ်းမၼ်းဝႃႈ ၵူၼ်းၸၢႆးၵေႃႈ ႁၢမ်ႈၸႂ် မႄႈယိင်းၵေႃႈ မေႃမီးၼင်ႇၵဝ်ႇ။ မိူဝ်ႈႁူဝ်လူင်ဢဝ်ပိုင်းမၼ်းတႄႉၵေႃႈ လီယူႇ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃးၼႆႉ ဝၢႆးမႃး လၢႆးၶႂ်ႈဢွၵ်ႇ ၸႂ်မဵဝ်းၵႂႃႇၵေႃႈၵႂႃႇ မဵဝ်းၸိမ်ႉ ၸႂ်မဵဝ်းလႄႇၵေႃႈလႄႇ မဵဝ်းႁဵတ်းၵေႃႉသမ်ႉႁဵတ်း ၵႂႃႇႁဵတ်းၵေႃႉ ဢၼ်တီႈဢမ်ႇသၢင်ႇထုၵ်ႇ ႁဵတ်းၵေႃႉသၢဝ်လႄႈသင် ႁဵတ်းၵေႃႉ မႄႈႁၢင်ႈၼၢင်းမၢႆလႄႈသင် ၵႂႃႇယူႇတီႈၸုမ်းလဝ်ႈၸုမ်းၽၢႆႉလႄႈသင် ၸိူင်ႉၼႆၵေႃႈ ၽူႈယိင်းၸိူင်ႉၼႆၵေႃႈ သမ်ႉမေႃမီးၼႃႇ။ ၶီႈယၢဝ်းၶီႈလႅင်သင် ၸိူင်ႉၼႆ ဢမ်ႇၶိုင်ဢမ်ႇပွင် ဢမ်ႇႁဵတ်းၵၢၼ်ႁေႃၵၢၼ်ႁိူၼ်း ၸိူင်ႉၼႆလႄႈသင် မိူဝ်ႈငဝ်ႈမၼ်းတႄႉၵေႃႈလီယူႇ ႁဵတ်းၵႂႃႇႁဵတ်းမႃး ပေႃးယူႇၵႂႃႇယူႇမႃး ပဵၼ်ၸိူင်ႉၼၼ်မႃးၼႆႉ တေပႅတ်ႈၵေႃႈ သမ်ႉႁၵ်ႉယူႇၼၼ်ႉလႄႈ။ ပေႃးႁၼ်မိူဝ်ႈတင်ႈတႄႇငဝ်ႈႁူဝ်ပိုင်း ပဵၼ်ၸိူင်ႉၼၼ်တႄႉ ယုမ်ႇယမ်ဝႃႈ ၵူၼ်းၸၢႆးၵေႃႈ တေဢမ်ႇဢဝ်ၼင်ႇၵဝ်ႇ။ ၵွပ်ႈပိူဝ်ႈ ၵူၼ်းၸၢႆးၵေႃႈ ၶႂ်ႈလႆႈမေးလီ၊ ၽူႈယိင်းၵေႃႈ ၶႂ်ႈလႆႈၽူဝ်လီ။ လိူဝ်သေၼၼ်ႉၼႆႉ ပဵၼ်လုၵ်ႈၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းၵိူတ်ႇမႃးပဵၼ်လုၵ်ႈဢွၼ်ႇၼၼ်ႉၼႆႉ ၶႂ်ႈလႆႈလုၵ်ႈဢွၼ်ႇဢၼ်လီၼင်ႇၵဝ်ႇ။ ႁႂ်ႈႁိုဝ်ဝႃႈ ငၢႆႈထွမ်ႇၵႂၢမ်း သူင်ႇပၼ်ႁဵၼ်းလီႁဵၼ်းလၢႆး ႁဵၼ်းပၢႆးႁူႉပၢႆးမေႃ။ လုၵ်ႈဝႃႈငၢႆႈၵေႃႈ သမ်ႉတုၵ်ႉၶၼင်ႇၵဝ်ႇ၊ လုၵ်ႈလိူဝ်ၵႂၢမ်းၵေႃႈ သမ်ႉတုၵ်ႉၶၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈသင် မၼ်းယူႇၼႂ်း ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ႁၵ်ႉၼႃႇၼၼ်ႉၼႆ သမ်ႉလႆႈၽၢတ်ႇယၢၼ်ၵၼ်ဝႃႈ၊ ဢမ်ႇၽၢတ်ႇၵႆၵေႃႈသမ်ႉ ဢမ်ႇၽၢတ်ႇလိပ်းၵေႃႈ သမ်ႉၽၢတ်ႇတၢႆၼၼ်ႉၼႃႇၼေႃႈ။ ပေႃးဝႃႈငၢႆႈထွမ်ႇၵႂၢမ်းၼႃႇ ႁဝ်းသမ်ႉၵဵပ်းသိမ်းႁွမ် ၶၢႆတီႈၶၢႆတၢင်း ၶၢႆဢုတ်ႉၸႃႇ ၶၢႆငိုၼ်းၶၢႆၶမ်း ၶၢႆႁိူၼ်းၵေႃႈမီးလူး ၶၢႆႁႆႈၶၢႆသူၼ်ၵေႃႈမီးလူး လုၵ်ႈႁၢမ်ႈႁဵၼ်းလိၵ်ႈ ၶႅၼ်ႇလိၵ်ႈ သမ်ႉတေလႆႈၸႂ်ႉငိုၼ်းၼၼ်ႉၼႃႇ လႆႈၶၢႆသူင်ႇပၼ်လုၵ်ႈ လုၵ်ႈလႆႈႁဵၼ်းႁူႉပိင်ႇၺႃႇ တၢင်းမေႃတၢင်းႁူႉ။ ၵေႃႈလႆႈ ပေႃးၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈ တီႈတီႈယဝ်ႉၼႆ ဝၢၼ်ႈပိူၼ်ႈမိူင်းပိူၼ်ႈ ၶိုၼ်ႈယႂ်ႇမႂ်ႇသုင် ၶႂ်ႈပွၵ်ႈမႃးၶိုၼ်းယဝ်ႉ ၵမ်းၼႆႉ ၶႂ်ႈၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈယဝ်ႉ။ ၵွပ်ႈပိူဝ်ႈတေပွၵ်ႈၶိုၼ်းမႃး ဝၢၼ်ႈၵဝ်ႇမိူင်းလင်ၼႆႉ မၼ်းၶိုၼ်းၵၢပ်ႈၶိုၼ်းပၢၼ်ယဝ်ႉလူး ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈယဝ်ႉ။ ၵေႃႈလႆႈႁဵတ်းၵႂႃႇႁဵတ်းမႃး ၵႂႃႇၸပ်းၸူႉၸပ်းၸိူဝ်းဝႃႈ ၵႂႃႇတႄႇၼႃႈႁေႃတေႃႇႁိူၼ်းပႅတ်ႈလႄႈ မဵဝ်းၵူၼ်းလီၼႆၵေႃႈ ၽႂ်ၵေႃႈသမ်ႉၶႂ်ႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ႁၵ်ႉယူႇ ဝႃႈငၢႆႈထွမ်ႇၵႂၢမ်းယူႇ မေႃလိၵ်ႈမေႃလၢႆး မီးပိင်ႇၺႃႇတၢင်းႁူႉယူႇ ၵူၺ်းၵႃႈ သမ်ႉယူႇၸွမ်းႁဝ်း သမ်ႉၵႂႃႇယူႇၵႆၵႆ ၵေႃႈပဵၼ်တုၵ်ႉၶၼင်ႇၵဝ်ႇဢၼ်ၼၼ်ႉ။ မီးလုၵ်ႈဝႃႈယၢပ်ႇလိူဝ်ၵမ်းၼႆႉ ဢမ်ႇလႅတ်းဢမ်ႇသႅဝ်း မၼ်းၵေႃႈလႅတ်းသႅဝ်း ၵေႃႈသမ်ႉၶႂ်ႈႁဵတ်းသင်ၼင်ႇၵဝ်ႇ။ ၵမ်ႈၼမ်တႄႉ တေဢမ်ႇပေႃးမီးပိင်ႇၺႃႇ တၢင်းႁူႉတၢင်းမေႃၼႆႉ ဢမ်ႇမီးလိၵ်ႈမီးလၢႆး ဢမ်ႇမီးၵၢၼ်မီးငၢၼ်း ႁဵတ်းသင်ၵေႃႈ ဢမ်ႇပဵၼ်သင် တႄႇဢလၢင်းၵေႃႈ ႁၢႆဢဝ် ႁၢႆဢဝ်ၼၼ်ႉၼႃႇ။ ႁဵတ်းၸိူဝ်ႉၵေႃႈတိူၵ်ႈ ၸွႆႈၸိူဝ်ႉၵေႃႈတိူၵ်ႈ မီးလုၵ်ႈမီးမေးၵေႃႈတိူၵ်ႈ မီးၽူဝ်မီးၸဝ်ႈၵေႃႈတိူၵ်ႈ ဢမ်ႇပေႉတူဝ်။ ႁဵတ်းၵႂႃႇႁဵတ်းမႃး လုၵ်ႈၵေႃႈလဵင်ႉယႂ်ႇ မႃးယဝ်ႉၵေႃႈ ဢမ်ႇပေႉတူဝ်။ ထိုင်တီႈမီး ဢမ်ႇၵႃးလဵင်ႉလူ ဢမ်ႇလႆႈလဵင်ႉလၢၼ် လႆႈလဵင်ႉလႅၼ်ထႅင်ႈ။ သမ်ႉလႆႈယူႇၸႂ်မီးမွမ်းယူႇ ပဵၼ်သူပ်းပဵၼ်ၵမ်းယူႇ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵူၼ်းဝႃႈယၢပ်ႇလိူဝ်ၵမ်း လႆႈယူႇၸႂ်မီးမွမ်း ယၢၼ်လီၵူဝ် ၽၢတ်ႇႁိူၼ်းဢိတ်းၼိုင်ႈၵေႃႈဢမ်ႇလႆႈ ၽၢတ်ႇႁွင်ႈဢိတ်းၼိုင်ႈၵေႃႈဢမ်ႇလႆႈ ၵမ်းပေႃးၽၢတ်ႇၵမ်းၵေႃႈႁၢႆဢဝ် ၵမ်းၶမ်းႁၢႆဝႃႈ ငိုၼ်းႁၢႆဝႃႈ ဢၼ်လႂ်မီးၵႃႈၶၼ်ၵေႃႈႁၢႆဝႃႈ။ ပေႃးဢမ်ႇႁၼ်တၢမ်တႃၼႆၵေႃႈ သမ်ႉဢမ်ႇၸၢင်ႈၵႂႃႇလၢတ်ႈၼင်ႇၵဝ်ႇ။ လၢတ်ႈၼႆႉၵႂႃႇလၢတ်ႈဝႃႈ မိူဝ်းဢဝ်ၵႂႃႇၼႆၶႃႈ။ မႄႈႁဝ်းႁၼ်တီႈလႂ် ပေႃႈႁၼ်တီႈလႂ် ထိုင်ဝႃႈႁၼ်ယူႇၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉၼၼ်။ ပေႃးယွၼ်းပၼ်ၵေႃႈ သမ်ႉလၵ်ႉဢဝ်ၼၼ်ႉ။ ဢၼ်ၼႆႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ပေႃးယုမ်ႇဝႃႈ တင်ႈတႄႇငဝ်ႈႁူဝ်ပိုင်းမၼ်း တေပဵၼ်ၸိူင်ႉၼႆၼႆၸိုင် ဢမ်ႇၶႂ်ႈမီးယဝ်ႉဢႃႈ။ ၵွပ်ႈပိူဝ်ႈဢမ်ႇပိုင်ႈဢိင်လႄႈ သင်လႆႈတႄႉၼၼ်ႉၼႃႇၼေႃႈ။ ႁဝ်းထၢင်ႇဝႃႈ ႁဝ်းတေပိုင်ႈၶဝ်ၼႆ ၶဝ်သမ်ႉမႃးပိုင်ႈႁဝ်း။ ပေႃးႁူႉတင်ႈတႄႇႁူဝ်ပိုင်းမၼ်း ငဝ်ႈမၼ်းတႄႉၵေႃႈ တႃႇယူႇ ၸိူင်ႉၼၼ်ၵေႃႈယဝ်ႉ ဢမ်ႇလူဝ်ႇမီးယဝ်ႉ။ ထၢင်ႇဝႃႈ မၼ်းမိူၼ်ၸႂ်ၼေႃႈ၊ ပေႃးမိူၼ်ၸႂ်တႄႉၵေႃႈ ဢမ်ႇၸၢင်ႈဝႃႈ။ ပေႃးၵမ်းလိုၼ်းသုတ်းမႃးၼႆတႄႉၵေႃႈ ပွင်ႇဝႃႈၸိူင်ႉႁိုဝ်ၼႆ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၵဝ်ၼႆႉ ၵွပ်ႈပိူဝ်ႈဝူၼ်ႉပိူဝ်ႈၵဝ်ဢွၼ်တၢင်းၵွၼ်ႇ ၸင်ႇတေဢဝ်ပိူၼ်ႈၶဝ်ႈမႃး ၸင်ႇတေၽွမ်ႉႁႂ်ႈမၼ်းမီးမႃးၼၼ်ႉၼႃႇ။ ယုမ်ႇဝႃႈမၼ်းတေလီၼၼ်ႉၼႃႇၼေႃႈ။ ၵူၺ်းၵႃႈ မၼ်းသမ်ႉလီ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉၼေႃႈ၊ မၼ်းမဵဝ်းတေဢဝ်ၵႂႃႇပႅတ်ႈတီႈလႂ်လႆႈ ၵေႃႈၵႃႈလႆႈၶၢမ်ႇ ဢမ်ႇၸၢင်ႈႁဵတ်းႁိုဝ်။ ၵမ်းလိုၼ်းသုတ်းမႃးယဝ်ႉ တုၵ်ႉၶၼိုင်ႈဝႃႈ တုၵ်ႉၶသွင် တုၵ်ႉၶသွင် တုၵ်ႉၶသၢမ်။ ၵမ်းလိုၼ်းသုတ်းမႃးၼႆႉတႄႉၵေႃႈ မၼ်းၶႂ်ႈဝႃႈ တူဝ်ၵဝ်ၼႆႉ တီႈတႄႉမၼ်းၼႆႉ ဢၼ်လိုၵ်ႉလိုၵ်ႉၼႆႉ ၵဝ်ၼႆႉ ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၵဝ်ၼႆႉၵမ်းလဵဝ်။ ၵွပ်ႈပိူဝ်ႈၼၼ် ပေႃးႁဝ်းထဝ်ႈႁဝ်းပဵၼ်မႃးၼႆတႄႉၵေႃႈ ႁဝ်းတႄႉၵေႃႈ ၶႂ်ႈႁႂ်ႈလုၵ်ႈလၢၼ်ႁဝ်း လုၵ်ႈလၢၼ်ႁဝ်းၼႆႉ မႃးလုမ်းလႃးတူၺ်းထိုင် ပဵၼ်ႁိုဝ်ၵေႃႈယဝ်ႉ ယႃႇပေၵႂႃႇတၢင်းၼႆႉတၢင်းၼၢဝ် မီးၸိူဝ်ႉၵေႃႈ ယူႇတီႈၼၼ်ႈၵႂႃႇ ဢမ်ႇဢိုပ်းဢမ်ႇယၢပ်ႇၼင်ႇၵဝ်ႇလူး။ မႃးယူႇတီႈၼႆႈ မႃးႁဵတ်းတီႈၼႆႈ မီးသင်ၵေႃႈ ၸွႆႈၵၼ်ႁဵတ်းၵၼ်ႁႃၵႂႃႇ ႁႃဝၢၼ်ႈႁဝ်းမိူင်းႁဝ်း ယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ၽၢတ်ႇၵၼ်ၵေႃႉတီႈၵေႃႉတၢင်း ၶႅမ်ႉၶိုၵ်ႉ။ ၼႂ်းၸႂ်ပေႃႈမႄႈတႄႉ ၶႂ်ႈႁႂ်ႈပဵၼ်ၸိူင်ႉၼၼ် ၶႂ်ႈယူႇၸမ်ၵၼ်ၼႃႇ။ ၵူၺ်းၵႃႈ မၼ်းၼၼ်ႉ ပဵၼ်လႆႈလႃးလႃးၼၼ်ႉၼႃႇ ယိင်ႈၶၢပ်ႈပၢၼ်ၽွင်းယၢမ်းလဵဝ် ၶၼ်ႁၢႆႉဢႃႈ။ တေမႃးလုမ်းလႃးတူၺ်းထိုင်ႁဝ်းၼႆႉ ငၢႆႈငၢႆႈၼင်ႇၵဝ်ႇ လုမ်းလႃးပတ်းပေႃႈၵူၼ်းထဝ်ႈၼႆႉ ၵေႃႈၸႂ်ယၢဝ်းဢမ်ႇလႆႈ ၸႂ်ပွတ်းၸႂ်ပိတ်းဢမ်ႇလႆႈ။ ၵွပ်ႈပိူဝ်ႈမိူၼ်လုၵ်ႈဢွၼ်ႇၼႃႇ ၵူၼ်းထဝ်ႈၼႆႉ တူဝ်ၸႂ်ယၢဝ်းယၢဝ်းၵွၼ်ႇ။ ပေႃးတေမၢင်မဵဝ်းတေဝႃႈ ၵႂၢမ်းတႄႉၵေႃႈ ဢမ်ႇလႆႈ တေလႆႈဢဝ်သၽႃႇဝ မၼ်းပဵၼ်ၸိူင်ႉ ပဵၼ်ၸိူင်ႉ ႁႂ်ႈလူဝ်ႇမေႃၸွမ်းၸႂ်ဢႃႈ လုမ်းလႃးၵူၼ်းထဝ်ႈၼႆႉ။ ပေႃးၸႂ်ပွတ်းၸႂ်ပိတ်းၼႆ လုမ်းလႃးဢမ်ႇလႆႈ။ ၼႂ်းၸႂ်တႄႉၵေႃႈ ၶႂ်ႈပဵၼ်ၸိူင်ႉၼၼ်ၼႃႇ။ ႁဝ်းၵေႃႈၶႂ်ႈပိုင်ႈ လုၵ်ႈပိုင်ႈလၢင်းႁဝ်း ပိုင်ႈလၢၼ်ႁဝ်း ပေႃးႁဝ်း မိူဝ်ႈႁဝ်းပဵၼ်ထဝ်ႈမႃး မိူဝ်ႈႁဝ်းၵႂႃႇဢမ်ႇလႆႈပႆဢမ်ႇလႆႈၼႆ ၶႂ်ႈႁႂ်ႈၶဝ် ၸုင်ၵႂႃႇၸုင်မႃး ပေႃးဢမ်ႇယူႇလီမႃး ၶႂ်ႈဢဝ်ၵႂႃႇတူၺ်းမေႃႁႃမေႃၼႆ။ ႁဵတ်းၵႂႃႇႁဵတ်းမႃး သမ်ႉဢမ်ႇပဵၼ်ၸိူင်ႉၼၼ်။ ၵမ်းၼႆႉ ၵူၼ်းထဝ်ႈၵေႃႈ တူၺ်းၵၼ်ၶိုၼ်းၵၼ်ၼႃႇ၊ ၽူဝ်လူဝ်ႇတူၺ်းမေး မေးၵေႃႈလူဝ်ႇတူၺ်းၽူဝ်ၵၼ်။ ၵမ်းၼႆႉ ပေႃးဢမ်ႇတူၺ်းၵၼ်လႆႈ ပေႃးဢမ်ႇမႅၼ်ႈၵၼ်မႃးၼႆ ၵေႃႈဢမ်ႇမီးႁႂ်ႈတူၺ်းတီႈၼၼ်ႈ။ ပဵၼ်ဢၼ်ဢူၼ်မေႃးၼႆႉ ပဵၼ်ဢၼ်တုၵ်ႉၶယဝ်ႉတုၵ်ႉၶထႅင်ႈ။ ထၢင်ႇဝႃႈတေသၵ်းသႃႇ မိူဝ်ႈထဝ်ႈမႃးၼႆႉ ၶႅၼ်းၼႃႇလိူဝ်ၵဝ်ႇထႅင်ႈ။ ၸင်ႇဝႃႈမီးသင်ၼႆၵေႃႈ ဢမ်ႇပဵၼ်တီႈပိုင်ႈၵိူဝ်းလီလႆႈ။ မီးငိုၼ်းမီးၶမ်း ဢုတ်ႉၸႃႇတဵမ်ၵႃႈႁိုဝ်ၼႆ ႁႂ်ႈႁဝ်းပွၵ်ႈၶိုၼ်းမႃးၼုမ်ႇၵေႃႈ ဢမ်ႇပဵၼ်လႆႈ။ ယေႃးၵႃႇတီႈႁဝ်းပဵၼ်ၼႆႉ ႁႂ်ႈမၼ်းႁၢႆလႄႈၼႆၵေႃႈ ဢမ်ႇပဵၼ်လႆႈ။ သိုဝ်ႉႁႂ်ႈမၼ်းႁၢႆၵေႃႈ ဢမ်ႇပဵၼ်လႆႈ၊ ႁၢႆၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ ယႃႇပေတၢႆလႄႈၼႆၵေႃႈ သိုဝ်ႉယႃႇပေတၢႆလႄႈၼႆၵေႃႈ ဢမ်ႇဝႃႈလႆႈ။ သိုဝ်ႉဢဝ်တီႈၽီမရၼၼႆႉ ယႃႇပေ ပႆႇၶႂ်ႈတၢႆတိူဝ်းၼႆ။ တွင်ႉပၢၼ်ႇဝႆႉလိူၼ်ၼိုင်ႈလူး တွင်ႉပၢၼ်ႇဝႆႉပီၼိုင်ႈ သႂ်ႇၶွၼ်ႇမၼ်းဝႆႉၵွၼ်ႇၼႃႇ ပႆႇၶႂ်ႈတၢႆတိူဝ်း ဢမ်ႇလႆႈဢႃႈ။ မၼ်းတိုၼ်းလူဝ်ႇသင်ဢၼ်ၼၼ်ႉ မၼ်းတိုၼ်းမႃးယူႇၸူးၸမ်ႁဝ်း တီႈၽီမရၼၼႆႉ မၼ်းဝႆႉၽႂ်ဢႃႈ။ ၵူၼ်းၽၢၼ်ၵေႃႈဢမ်ႇဝႆႉ ၵူၼ်းမီးၵေႃႈဢမ်ႇဝႆႉ သထေးလူင်ၵေႃႈဢမ်ႇဝႆႉ ၶုၼ်ႁေႃၶမ်းၵေႃႈဢမ်ႇဝႆႉ တွၼ်ႈတၢင်းၽြႃးပဵၼ်ၸဝ်ႈၶဝ်ၵေႃႈ ယင်းဢမ်ႇဝႆႉၵၼ်ၼေႃႈ တေၶႃႈလႃႇ။ ၸဝ်ႈရႁၢၼ်းတႃႇၶဝ်ၵေႃႈ ဢမ်ႇဝႆႉၼင်ႇၵဝ်ႇ တေလႆႈတၢႆၼင်ႇၵဝ်ႇ။ ၵူၺ်းၵႃႈ ပိူၼ်ႈတၢႆယဝ်ႉ ပိူၼ်ႈၵိူတ်ႇ မၼ်းလႆႈၵိူတ်ႇယဝ်ႉဢႃႈ တၢႆပွၵ်ႈၼၼ်ႉၼႆႉ။ ၵူၺ်းၵႃႈ မဵဝ်းပုထုဇၼ်ႇဝႃႈၼႆႉ တိုၼ်းတေလႆႈၶဝ်ႈသူပ်းၽီမရၼ ၶုၼ်တၢႆၼႆႉ ၽီၵေႃႈၶဝ်ႈဢႃႈ သၢင်ၵေႃႈၶဝ်ႈဢႃႈ မၼ်းတိုၼ်းမၼ်ႈၵိုမ်းယူႇၼၼ်ႉၼႃႇ မရၼ ၶုၼ်တၢႆၼၼ်ႉ။ တႄႇဝႃႈ ႁဝ်းမီးသင်တႄႉၵေႃႈ ႁဝ်းၸင်ႇသိုဝ်ႉပွၵ်ႈမႃးလႆႈ မီးတီႈပိုင်ႈၵိူဝ်းလီလႆႈ။ လိူဝ်သေၼၼ်ႉၼႆ လုၵ်ႈလၢင်းႁဝ်းၼႆႉ တေႁႂ်ႈမိူၼ်ၸႂ်ႁဝ်းၵူႈၵေႃႉၼႆ ႁႂ်ႈမႃးလုမ်းလႃးႁဝ်း ႁႂ်ႈၽၢတ်ႇၵႂႃႇတၢင်းလႂ်ၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ ၶဝ်ၵေႃႈသမ်ႉလူဝ်ႇႁဵတ်းလူဝ်ႇႁႃလူး။ မၢင်ၵေႃႉၶဝ်ယင်းပႆႇပေႉတူဝ်ၵေႃႈမီး ယင်းလူဝ်ႇလႆႈႁႃၸဝ်ႉၵိၼ်ၶမ်ႈမူတ်း။ မၢင်ၵေႃႉပေႉတူဝ်သေတႃႉၼႆၵေႃႈ တေႁႂ်ႈမႃးလုမ်းလႃးတူၺ်းထိုင်ႁဝ်း ဢၼ်ဝႃႈၼႆႉ ပဵၼ်ဢၼ်ယၢပ်ႇ တေဝႆႉၸႂ်ယၢဝ်းယၢဝ်းၼႆႉ လုမ်းလႃးႁဝ်းတေႃႇထိုင်ပေႃးသုတ်းၸူဝ်ႈပၢၼ်ၼႆႉ။ ပေႃးၵူၼ်းၶႆႈၵူၼ်းပဵၼ်ၼႆႉ ႁဝ်းသူပ်းၶႆႈၼမ်ဢိတ်းၼိုင်ႈ တၢင်းၶၢင်းၵေႃႈၶႆႈၼမ်ဢိတ်းၼိုင်ႈ ဢီႈပွင်ႈႁီႈလၢႆဢိတ်းၼိုင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးၵႆႉဝႃႈၵႆႉလၢတ်ႈၼႃႇတိၵ်းတိၵ်းၼႆၵေႃႈ လုၵ်ႈဢွၼ်ႇၼႆႉ မၼ်းၵေႃႈၶႂ်ႈယူႇ။ လိူဝ်သေၼၼ်ႉၼႆႉ ႁဝ်းမီးလုၵ်ႈလၢင်းၼမ်သေတႃႉၼႆၵေႃႈ ပေႃးႁဝ်းၸႅၵ်ႇဢမူၺ်ႇမၼ်းပဵင်းၵၼ်ၼႆ ပေႃးမိူဝ်ႈႁဝ်းပဵၼ်မႃးၼႆ ႁဝ်းတေၶီႈၵႄႈၵၼ်ၼၼ်ႉၵေႃႈ ယွၼ်ႉပိူဝ်ႈသင်ၼႆ ႁဝ်းမီးၵႂၢမ်းၼမ် ႁဝ်းမီးလုၵ်ႈၸၢႆးၼႆႉ ပေႃးတႄႇၼႃႈႁေႃတေႃႇႁိူၼ်းၵႂႃႇၵေႃႈ မီးလုၵ်ႈယိင်းၼႆသင် လုၵ်ႈၸၢႆးၼႆသင် မီးၽူဝ်ၵေႃႈပဵၼ်ၸႂ်ၽူဝ်ပႅတ်ႈလႃႈ မီးမေးၵေႃႈပဵၼ်ၸႂ်မေးပႅတ်ႈလႃႈ။ ႁဵတ်းၵႂႃႇႁဵတ်းမႃး မီးလုၵ်ႈလၢင်းၼမ်သေတႃႉ ပေႃးမိူဝ်ႈႁဝ်းပဵၼ်မႃး ၶီႈၵႄႈၵၼ်။ ပေႃႈႁဝ်းမႄႈႁဝ်းၼႆႉ ပၼ်ဢမူၺ်ႇႁဝ်း ဢမ်ႇၽဵင်ႇၵၼ်ၼေႃႈ၊ ႁဝ်းလႆႈၵႄႇ ၵဝ်လႆႈၵႄႇ မိူဝ်းလႆႈၼမ်ဝႃႈ ပၼ်ၸိူဝ်းၵေႃႈဢမ်ႇထုၵ်ႇဢႃႈ။ မၼ်းသမ်ႉတေမိူၼ်ၸႂ်ႁဝ်းၵူႈၵေႃႉ ဢမ်ႇမိူၼ်ၼေႃႈၼႃႇ၊ မီးလုၵ်ႈမီးလၢင်း တေဢွင်ႇၵူႈၵေႃႉ၊ တေမေႃ မီးပိၺ်ႇၺႃႇတၢင်းႁူႉတၢင်းမေႃၵူႈၵေႃႉ၊ တေၵႃႉၶၢႆၼၼ်ႉ ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ဢမ်ႇပဵၼ်ၼေႃႈ။ မၢင်ၵေႃႉတႄႉၵေႃႈ ၶိုၼ်ႈယႂ်ႇမႂ်ႇသုင်ယူႇ၊ မၢင်မီးလီပဵၼ်ယူႇ၊ မၢင်ၵေႃႉတႄႉ သမ်ႉႁဵတ်းၸိူဝ်ႉၵေႃႈတိုၵ်းဢႃႈ၊ ၵုမ်ႇဝၼ်းလႂ်ၵုမ်ႇဝၼ်းၼၼ်ႉၵေႃႈ ႁဵတ်းဝၼ်းလႂ်ၵုမ်ႇဝၼ်းၼၼ်ႉ။ မၢင်ၵေႃႉယင်းမႃးယွၼ်းႁဝ်းထႅင်ႈၵၼ်ၼေႃႈ၊ ယင်းဢမ်ႇပေႉတူဝ်ၼႃႇ။ တီႈလႂ်ၵေႃႈ ႁဝ်းမီးလုၵ်ႈၵေႃႈ ဢမ်ႇၸႂ်ႈဝႃႈပေႉတူဝ်သဵင်ႈသဵင်ႈ။ ပေႃးပဵၼ်ၼၼ်မႃးၼႆ ၶဝ်တေၶီႈၵႄႉၵၼ်။ မိူဝ်ႈမႂ်ႇမႂ်ႇတႄႉ ဢမ်ႇပဵၼ်သင်ၼင်ႇၵဝ်ႇ၊ ဝၼ်းသွင်ဝၼ်းသၢမ်ဝၼ်းၼႆႉ ဝူင်ႈသွင်ဝူင်ႈတႄႉၵေႃႈ မႃးၵၼ်ယူႇ။ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃး ပေႃးႁိုင်ပဵၼ်ႁိုင်ပဵၼ်လိူၼ်မႃး ၶႂ်ႈၶီႈၵႄႉၵၼ်ၼႃႇ။ မိူဝ်ႈလႂ်ငိုၼ်းၼမ်လူး မိူဝ်ႈလႂ်ဢမူၺ်ႇၼမ်လူး မိူဝ်ႈလူဝ်ႇတူၺ်းဢႃႈ၊ ဢဝ်လႆႈၵႄႇ မိူဝ်ႈလႂ်ၼမ် ႁႂ်ႈဢဝ်မႃး။ ပေႃးႁိုင်ပဵၼ်ႁိုင်မႃး ၽိတ်းမေႃးၵၼ်မႃး။ တီႈယဝ်ႉယဝ်ႉမၼ်း ပေႃးၶႂ်ႈၵတ်းယဵၼ်ၼႆ တေလႆႈႁဵတ်းႁိုဝ်၊ တေလႆႈမေႃ ပိုင်ႈဢိင်တူဝ်ၸဝ်ႈၵဝ်ႇ ၸင်ႇတေပဵၼ်တီႈယဝ်ႉ။ ဢၼ်ၼႆႉ ပဵၼ်တီႈၵမ်းလိုၼ်းသုတ်းဢႃႈ။ ၶဝ်ဝႃႈ ဢတ္တႁိ ဢတ္တၼေႃး ၼႃႇထေႃး၊ မီးတူဝ်ၸဝ်ႈၵဝ်ႇၵူၺ်းၵႂႃႇ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ယႃႇပေၵႂႃႇထၢင်ႇယႂ်ႇပိူၼ်ႈ၊ ယႃႇပေထၢင်ႇယႂ်ႇလုၵ်ႈ ထၢင်ႇယႂ်ႇလၢၼ်၊ ယႃႇပေထၢင်ႇယႂ်ႇၽူဝ်ယႂ်ႇမေးသင်ၼႆ။ ဢၼ်ထုၵ်ႇတီႈပိုင်ႈဢိင်တူဝ်ၸဝ်ႈၵဝ်ႇ လိူဝ်သေတူဝ်ၸဝ်ႈၵဝ်ႇတႄႉ ပဵၼ်တီႈဢၼ်ပိုင်ႈဢိင် တၢင်ႇၸိူဝ်ႉတၢင်ႇလွင်ႈၼၼ်ႉ။ ၵေႃႈလႆႈပိုင်ႈဢိင်တူဝ်ၸဝ်ႈၵဝ်ႇ မိူဝ်ႈယင်းတိုၵ်ႉၵႂႃႇလႆႈပႆလႆႈယူႇ၊ မိူဝ်ႈယင်းတိုၵ်ႉႁွင်ႉႁႃလႆႈယူႇ ၵေႃႈပိုင်ႈလႆႈယူႇ။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃး မိူၼ်ၼင်ႇၵူၼ်းပဵၼ်လႄႇၽႅတ်ႉ ပဵၼ်တၢႆၽၢၵ်ႇၼၼ်ႉလႄႈ လၢတ်ႈၵေႃႈဢမ်ႇလႆႈ ပႆၵေႃႈယိၵ်းယိၵ်းယၵ်းယၵ်းၵၼ်ၼႆႉ တေၵိၼ်သင်ၵေႃႈ ဢမ်ႇၸၢင်ႈၵိၼ်တႄႉတႄႉ၊ တေႁဵတ်းသင်ၵိၼ်ၵေႃႈ ဢမ်ႇလႆႈမႃးၼႆႉ ႁၢမ်ႈတေလႆႈႁဵတ်းႁိုဝ်။ ပိုင်ႈဢိင်တူဝ်ၸဝ်ႈၵဝ်ႇၵေႃႈ သမ်ႉဢမ်ႇလႆႈၵမ်းၼႆႉ။ ၵူၺ်းၵႃႈ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆႉ တေလႆႈမီးတြႃး၊ တေလႆႈမီးထမ်း၊ တေလႆႈႁူႉပွင်ႇၸႅင်ႈလႅင်းၸႂ်တြႃး။ တြႃးၽြႃးပဵၼ်ၸဝ်ႈ တေလႆႈသင်ႇသွၼ်ဝႆႉ တီႈဢၼ်ႁဝ်းလႆႈၽိုၵ်းဝႆႉယူႇၼႆႉ ဢၼ်ၼႆႉ မၼ်းတေပဵၼ်တီႈပိုင်ႈဢိင် ဢၼ်ၵမ်းလိုၼ်းသုတ်းႁဝ်း။ ၸင်ႇဝႃႈ ယႃႈမဵဝ်းၼႆႉၼႆႉ မၼ်းပဵၼ်ဢၼ်မဵဝ်းႁႃယၢပ်ႇ၊ ပေႃးမီးလုၵ်ႈပဵၼ်ပၢၵ်ႇပဵၼ်ႁဵင်ၵေႃႈ ဢမ်ႇလႅၵ်ႈလႆႈ၊ ဢမ်ႇၸွႆႈလႆႈ၊ ၸၢင်ႈယႃလႆႈ။ ႁဝ်းမီးငိုၼ်းမီးၶမ်းၼႆႉ တဵမ်ဝၢၼ်ႈတဵမ်မိူင်းၼႆႉၵေႃႈ ဢမ်ႇယႃလႆႈ၊ ဢမ်ႇၸၢင်ႈပဵၼ်တီႈပိုင်ႈၵိူဝ်းလီလႆႈ။ ၵွပ်ႈၼၼ် လိူဝ်သေႁဝ်းလူဝ်ႇႁူႉၸၵ်းတြႃး ႁၼ်သၽႃႇဝပိူင်တႄႉ တီႈဢၼ်မၼ်းပဵၼ်ယူႇၼႆႉ တူဝ်ႁဝ်းၼႆႉၵေႃႈၼေႃႈ ပႄႉလီပဵၼ်သင်ႇဝေႇၵတြႃး၊ မိူဝ်ႈဢွၼ်တၢင်းၼႆႉၵေႃႈ တိုၵ်ႉယူႇလီယူႇ၊ တႃၵေႃႈတိုၵ်ႉလီယူႇ၊ မိူဝ်ႈလဵဝ်ၵေႃႈ မူဝ်းယဝ်ႉၼေႃႈ။ ဢေႃႈ ဝႃႈလႆႈယူႇၼႆႉ ႁူႉဝႃႈၸႂ်ႉမႃးႁိုင်ယဝ်ႉၵေႃႈ ႁူႉဝႃႈမၼ်းတေဢမ်ႇမိူၼ်ၵဝ်ႇ၊ ဢမ်ႇႁူႉပိူင်ႇလႆႈတႄႉလူးၼႆ။ ဢၼ်ၼႆႉ ပွင်ႇဝႃႈ ႁဝ်းယႃၶိုၼ်း တူဝ်ႁဝ်း ယွမ်းႁပ်ႉ ပိူင်တႄႉတီႈမၼ်းပဵၼ်ယူႇ။ ၵွပ်ႈပိူဝ်ႈယႃသိုဝ်ႉၵေႃႈ တိူဝ်ႉၵွၼ်ႇၼႃႇ၊ မူဝ်းၵေႃႈ ၵႃႈတေလႆႈမူဝ်း၊ ဝွတ်ႇၵေႃႈ ၵႃႈတေလႆႈဝွတ်ႇယဝ်ႉဢႃႈ၊ ဢမ်ႇၸၢင်ႈႁဵတ်းႁိုဝ်။ မၼ်းဝွတ်ႇၼႆၶိုဝ်း ပွၵ်ႈၶိုၼ်းမႃးပဵၼ်လီၶိုၼ်းၵေႃႈ မၼ်းဢမ်ႇပဵၼ်လႆႈယဝ်ႉဢႃႈ။ ႁဝ်းၵေႃႈတေလႆႈယွမ်းႁပ်ႉသၽႃႇဝပိူင်တႄႉ။ ဢေႃႈ ဢီႈသင်ၵေႃႈ ဢမ်ႇမၼ်ႈၵိုမ်း။ ပေႃးႁဝ်းသမ်ႉႁႂ်ႈမၼ်းမၼ်ႈၵိုမ်း ၵေႃႈတုၵ်ႉၶၵၼ်လူးၼႆ ဝႃႈလႆႈလူးၼႆ ပဵၼ်ဢၼတ်ႉတ။ ၼႆၵေႃႈ ႁဝ်းသမ်ႉၶိုၼ်းဢဝ်ယူႇတြႃးၼႆႉ ယႃၶိုၼ်းၵေႃႈလႆႈ။ ပေႃးပဵၼ်ၼၼ်မႃးၼႆ ႁဝ်းဢမ်ႇပဵၼ်တၢင်းၸႂ်လိူတ်ႇၸႂ်ႁွၼ်ႉၸႂ်မႆႈႁဝ်းဢႃႈ။ ႁဝ်းၵေႃႈမေႃယူႇမေႃသဝ်းၵႂႃႇ ၵတ်းယဵၼ်ၵႂႃႇႁင်းႁဝ်းဢႃႈ။ ပိူၼ်ႈၵေႃႈတေဢမ်ႇမႆႈၸႂ်ယွၼ်ႉႁဝ်း၊ ပိူၼ်ႈၵေႃႈတေဢမ်ႇၼၵ်းၸႂ်ယွၼ်ႉႁဝ်းၼႆၵေႃႈ ႁဝ်းၵေႃႈတေသမ်ႉၶိုၼ်းတေဢမ်ႇၼၵ်းၸႂ်တူဝ်ႁဝ်းၶိုၼ်း၊ ႁဝ်းဢမ်ႇၼိပ်ႉၸၢၵ်ႈတူဝ်ႁဝ်းၶိုၼ်း။ ၸင်ႇဝႃႈ သင်ၵေႃႈယဝ်ႉယႃၼႆ ႁဝ်းလူဝ်ႇပေႉတူဝ်၊ ႁဝ်းလူဝ်ႇမီးယႃႈယႃ တီႈဢၼ်ၶိုၼ်းယႃတူဝ်ႁဝ်းၶိုၼ်း၊ ယွမ်းႁပ်ႉတူဝ်ႁဝ်းၶိုၼ်းၼႆႉ ဢၼ်ၼႆႉလီတီႈသုတ်းယဝ်ႉဢႃႈ။ တႄႉယူႇတီႈလႂ် သဝ်းတီႈလႂ်ၵေႃႈ ဢမ်ႇႁွၼ်ႉဢမ်ႇမႆႈဢမ်ႇလိူတ်ႇ၊ ယူႇတီႈလႂ်ၵေႃႈ ၵတ်းယဵၼ်တီႈၼၼ်ႈ။ ၵွပ်ႈပိူဝ်ႈႁဝ်းယွမ်းႁပ်ႉလႆႈယဝ်ႉဢႃႈ တီႈမၼ်းပဵၼ်ယူႇ။ ႁူၼူၵ်ႇလႄႈသင် ၵႂႃႇပႆမႃးၼၼ်ႉလႄႈသင် ၸဵပ်းၸဵပ်းၵူၼ်ႉၵူၼ်ႉ ၶိုၼ်ႈၶိုၼ်ႈမွႆႈၵႅၼ်ႇမႃး ထိုင်တီႈဢမ်ႇၸၢင်ႈဢုပ်ႇၸၢင်ႈလၢတ်ႈၼႆၵေႃႈ ဢေႃႈ မိူဝ်ႈၼၼ်ႉၼႆႉ ၵဝ်ယင်းၸၢင်ႈဢုပ်ႇၸၢင်ႈလၢတ်ႈယူႇ၊ မိူဝ်ႈလဵဝ်ၼႆႉ ဢမ်ႇမိူၼ်ၵဝ်ႇယဝ်ႉ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈၵႂႃႇလၢတ်ႈမၼ်းလႆႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇမၼ်းလႆႈ တူဝ်ၵဝ်ၼႆႉ။ တူဝ်မၼ်းဢမ်ႇၸၢင်ႈဢုပ်ႇၸၢင်ႈလၢတ်ႈၵေႃႈ ၸႂ်မၼ်းတၢင်းၼႂ်းမၼ်းႁူႉ မၼ်းၵေႃႈဢမ်ႇၸႂ်ႈလူင်လိုမ်းၼႃႇ၊ မၼ်းႁူႉယူႇ ပဵၼ်ႁိုဝ်မီးႁိုဝ် ၽႂ်ပဵၼ်သင်ၵေႃႈႁူႉယူႇ။ ၸင်ႇဝႃႈ ဢဝ်တူဝ်ႁူႉၼႆႉ ပဵၼ်ဢၵျူဝ်းၽွၼ်းလီ တၢၼ်ႇႁဝ်းတေမေႃယွမ်းႁပ်ႉသၽႃႇဝပိူင်တႄႉ။ ၸင်ႇဝႃႈ ပေႃးမၼ်းပဵၼ်မႃးတႄႉၼႆ တေလႆႈပဵၼ်ၸိူင်ႉၼၼ် တၢႆၽၢၵ်ႇမႃးၸိူင်ႉၼႆ ၸၢင်ႈၽိုၼ်ႉၸၢင်ႈၼိုင် တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၸိူင်ႉၼႆ။ ပေႃးႁဝ်းဢမ်ႇမေႃဢဝ်တြႃးပဵၼ်ၶဝ်ႈဢူၵ်းၶဝ်ႈၸႂ်ၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃး ပေႃးႁဝ်းဢမ်ႇၽိုၵ်းဝႆႉလႃးလႃးၼႆႉ ၵဝ်ၸဵပ်းတိၵ်းတိၵ်းဢႃႈ။ တွင်ႉၵဝ်ၸဵပ်း ဢႅဝ်ၵဝ်ၶိုၼ်ႈ ႁူဝ်ၵဝ်ၶႆႈ ဢဝ်ၵဝ်ၵႂႃႇႁႃသႃႇပုၼ်ႇလူးၼႆႉ ႁႃယႃလူး ၼၼ်ႉၵေႃႈ ဢဝ်ၵဝ်တၢႆပႅတ်ႈလႄႈလူးၼႆႉ ဢဝ်ယႃမႃးၵိၼ်တၢႆပႅတ်ႈလႄႈလူးၼႆႉ ၸႂ်ၼႆႉမၼ်းပဵၼ်တေႃးသ ၵိလေႇသႃႇၼႆႉတဵမ်ပိၵ်ႉဢႃႈ။ ပေႃးဢမ်ႇမေႃဝႆႉဝၢင်းၸႂ်ၵေႃႈ ၵႂႃႇၼႄးၵေႃႉၼႆႉ ၼႄးၵေႃႉၼၼ်ႉ ၼႄးလုၵ်ႈၵေႃႉၼႆႉ ၼႄးလုၵ်ႈၵေႃႉၼၼ်ႉ ၼႄးၵူၼ်းၵေႃႉၼႆႉ ၼႄးၵူၼ်းၵေႃႉၼၼ်ႉ ၵုမ်ႇၵႂႃႇႁႃတၢင်းၽိတ်း ပိူၼ်ႈယူႇတီႈတီႈၼၼ်ႈၼႃႇ ၽွင်ႈပိူၼ်ႈယူႇတီႈတီႈၼၼ်ႈ မေႃဝႆႉဝၢင်းၸႂ်ဢဝ်ၼႃႇ ပေႃးပဵၼ်ၼႃႇ။ တႄႇဝႃႈ တၢင်းၵႂႃႇမၼ်းၼၼ်ႉၼႆႉ မၼ်းတေၵႂႃႇတၢင်းလႂ်ၼႃႇ ပေႃးမၼ်းပဵၼ်ၸႂ်တေႃးသ ႁွင်ႉဝႃႈ ၼႃႇရၢႆးၼႆႉ မၼ်းၵိူတ်ႇၶိုၼ်ႈမႃးၵမ်းလဵဝ်။ ပေႃးပဵၼ်ၸႂ်လမ်ၸႂ်ၵမ်ႇ ၸႂ်ႁွၼ်ႉၸႂ်မႆႈ ၼႃႇရၢႆးၼႆႉ ၽုတ်းဢွၵ်ႇမႃး။ ပေႃးတၢႆလႄႈ ဢမ်ႇႁူႉသင် ပဵၼ်မေႃးႁ သတ်းတိရတ်ႉသၢၼ်ႇၼႆႉ တင်းတီႈလႂ်ၵႂႃႇမၼ်းမႃး။ တၢႆလူၺ်ႈၸႂ်တိတ်း ၸႂ်ၸပ်း ၸႂ်ပႅၼ်း လေႃးၽ ဝႃႈၼႆၵေႃႈ ပဵၼ်ပဵၵ်ႉတႃႇ။ တၢႆလူၺ်ႈလွင်ႈမႃႇၼ ဝႃႈၼႆၵေႃႈ ၵႂႃႇပဵၼ်ဢသုရၵၢႆႇ ပဵၼ် ပေႃးမိူဝ်ႈမၼ်းပဵၼ်မႃးၸိူင်ႉၼၼ်ၼႆႉ လေႃးၽ တေႃးသ မေႃးႁ မႃႇၼၼႆႉ ၵိူတ်ႇတိၵ်းတိၵ်း ၵိူတ်ႇၶိုၼ်ႈမႃးတိၵ်းတိၵ်း။ ၵွပ်ႈပိူဝ်ႈမၼ်းဝႆးၼႃႇ ပေႃးၸုတ်ႇၾႆးၵေႃႈ လုၵ်ႉၵမ်းလဵဝ်။ မိူၼ်ၼမ်ႉမၼ်းၸမ်ၾႆးၼၼ်ႉၼႃႇ ပေႃးၸုတ်ႇၵေႃႈ လုၵ်ႉၵမ်းလဵဝ်။ တၢင်းၵူဝ်လီၵူဝ်ၼႆႉ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆႉ ပေႃးႁဝ်းဢမ်ႇမေႃၽိုၵ်းဝႆႉ ၸွင်ႇဝႃႈ ယႃၼႆႉ မၢင်မဵဝ်းၼႆႉ ယႃၵေႃႈတၢႆ ဢမ်ႇယႃၵေႃႈတၢႆ၊ ယႃၵေႃႈႁၢႆ ဢမ်ႇယႃၵေႃႈႁၢႆဝႃႈ။ ယေႃးၵႃႇတၢင်ႇၸိူဝ်ႉတၢင်ႇလွင်ႈၼႆႉ ၵူၺ်းၵႃႈ ယေႃးၵႃႇၵိလေႇသႃႇၼႆႉ ဢမ်ႇယႃတိုၼ်းဢမ်ႇလႆႈဝႃႈ တိုၼ်းတေလႆႈယႃဝႃႈ။ ႁဝ်းမႃးၽိုၵ်းၵၼ်မိူဝ်ႈလဵဝ်ၼႆႉ ၼႆႉႁဝ်းယႃၵိလေႇသႃႇ ယႃၼႆႉ ဢမ်ႇပဵၼ်သင်ယဝ်ႉ ဢမ်ႇလႆႈဝႃႈ ၼၼ်ႉတိုၼ်းလႆႈယႃဝႃႈ။ ပေႃးဢမ်ႇယႃၼႆႉ မၼ်းတေၸွမ်းႁဝ်းၵႂႃႇတိၵ်းတိၵ်းဝႃႈ။ ယေႃးၵႃႇတၢင်ႇမဵဝ်းၼႆႉ ပေႃးႁဝ်းတၢႆယဝ်ႉၵေႃႈယဝ်ႉ မၼ်းဢမ်ႇၸွမ်းႁဝ်းၵႂႃႇ။ ယေႃးၵႃႇၼႂ်းတူဝ်ႁဝ်းၼႆႉ ယေႃးၵႃႇၼႂ်းၸႂ်ႁဝ်းၼႆႉ မၼ်းပဵၼ်ယူႇမိူဝ်ႈလဵဝ်ၵူၺ်း။ ဢမ်ႇၸႂ်ႈဝႃႈ မိူဝ်ႈလဵဝ်ၼႆႉ တႃႁဝ်းဝွတ်ႇ၊ မိူဝ်ႈလဵဝ်ၼႆႉ ၶႅၼ်ႁဝ်းႁၵ်း၊ မိူဝ်ႈလဵဝ်ၼႆႉ ႁူႁဝ်းၼူၵ်ႇ။ ပေႃးႁဝ်းတၢႆၵႂႃႇၼႆႉ တေမိူၼ်ၼႆယဝ်ႉၼႆ ႁူႁဝ်းတေၼူၵ်ႇၶိုၼ်း တႃႁဝ်းတေဝွတ်ႇယဝ်ႉၼႆ ဢမ်ႇၸႂ်ႈ။ မၼ်းၵႂႃႇၸွမ်းႁဝ်း။ မၼ်းမိူဝ်ႈလႂ်မိူဝ်ႈၼၼ်ႉၵူၺ်း။ ၸႂ်တီႈမၼ်းပဵၼ်ယူႇ ဢၼ်မၼ်းႁွင်ႉႁပ်ႉဢွၵ်ႇၵေႃႈ ပေႃးမိူဝ်ႈၸႂ်ဢၼ်ႁဝ်းဢမ်ႇလီ ၸႂ်ၵဝ်ႇသဝ်ႈဝႃႈမွင်ၼႆႉၼႆၵေႃႈ ပေႃးႁဝ်းၵႂႃႇၼႆႉ မၼ်းတေၵႂႃႇၸွမ်းႁဝ်းယူႇၼႆ ယေႃးၵႃႇတူဝ်ၸႂ်ၼႆႉ မၼ်းၵႂႃႇၼင်ႇၵဝ်ႇ မၼ်းၵေႃႈယူႇဝႆႉတီႈၼႆႈ။ မၼ်းပႅတ်ႈၼႆၵေႃႈ မၼ်းၵႂႃႇၸွမ်းၵုသူဝ်ႇ ဢၵုသူဝ်ႇမၼ်းၵူၺ်းၼင်ႇၵဝ်ႇ။ ယေႃးၵႃႇဢၼ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ယေႃးၵႃႇတူဝ် ယေႃးၵႃႇၸႂ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းၵႂႃႇၸွမ်းႁဝ်းလႆႈ။ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ ပေႃးတၢႆယဝ်ႉၵေႃႈ ၶၢႆႉယဝ်ႉဝႃႈ။ ၸင်ႇဝႃႈ မၼ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼႆႉ ယႃၸိူဝ်ႉၵေႃႈလၢႆး ယႃၸိူဝ်ႉၵေႃႈတိုၵ်း။ ၸၢင်ႈႁဵတ်းႁိုဝ်ဢႃႈ၊ တႃႇဢဝ်ဢၼ်မႂ်ႇၵေႃႈယဝ်ႉဢႃႈ၊ မၼ်းၵေႃႈၸင်ႇတေလီၶိုၼ်းမူတ်းမူတ်းၼၼ်ႉၼႃႇ။ ယူႇလၢႆၵူၼ်းပဵၼ်ယေႃးၵႃႇ တၢင်းပဵၼ်တၢင်းၼမ်ၼၼ်ႉ။ ၸင်ႇဝႃႈ ယေႃးၵႃႇတီႈဢၼ်ဢမ်ႇယႃလႄႈ ဢမ်ႇႁၢႆလႆႈၼႆႉ ပဵၼ်ယေႃးၵႃႇၵိလေႇသႃႇ။ ႁႂ်ႈၵႂႃႇယူႇပုင်ႇလႂ်ၽႃႉလႂ်ၵေႃႈယဝ်ႉဢႃႈ၊ မၼ်းတိတ်းၵႂႃႇၸွမ်းႁဝ်းၵူႈတီႈဢႃႈ။ ၵိလေႇသႃႇတူဝ်ၼႆႉ လီၵူဝ်ၼႃႇလိူဝ်ပိူၼ်ႈၼႃႇ ယေႃးၵႃႇမဵဝ်းၼႆႉ။ ၵႂႃႇမိူင်းၽီၵေႃႈ ၵႂႃႇၸွမ်းႁဝ်းဢႃႈၼၼ်ႉ၊ ၵႂႃႇမိူင်းသၢင်ၵေႃႈ ၵႂႃႇၸွမ်းႁဝ်းဢႃႈ၊ ၵႂႃႇမိူင်းဢပႄႇသီႇၽုမ်ႇမိၵေႃႈ ၵႂႃႇၸွမ်းႁဝ်းဢႃႈ၊ ၵႂႃႇမိူင်းၶူင်းၵၢင် မိူင်းၵူၼ်းၵေႃႈ ၵႂႃႇၸွမ်းႁဝ်း။ မၼ်းဢမ်ႇႁၢႆဝႃႈၼၼ်၊ ပေႃးဢမ်ႇဢဝ်ဢွၵ်ႇ ပေႃးဢမ်ႇယႃၼႆ တိုၼ်းဢမ်ႇႁၢႆလႃးလႃးဝႃႈၼၼ် ယေႃးၵႃႇၵိလေႇသႃႇၼႆႉ။ ၵွပ်ႈပိူဝ်ႈၼၼ်ၼႆႉ ယေႃးၵႃႇၵိလေႇသႃႇဝႃႈၼႆႉ ပဵၼ်ၶေႃႈဢၼ်တၢမ်ႇလွင်ႈလိူဝ်ပိူၼ်ႈၼႆႉ ယႃတႄႉတိုၼ်းဢမ်ႇလႆႈ။ ၵွပ်ႈပိူဝ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ်ၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ လူဝ်ႇၽိုၵ်းယႃႁႂ်ႈလႆႈ။ ပေႃးၽိုၵ်းယႃလႆႈယဝ်ႉၼႆတႄႉ မၼ်းၵေႃႈတေဢမ်ႇၵႂႃႇၸွမ်းႁဝ်း။ ယေႃးၵႃႇတီႈပဵၼ်တုၵ်ႉၶဝေႇတၼႃႇ ၶၢၼ်ဢူၵ်းၶၢၼ်ၸႂ် ပဵၼ်ဢၼ်ႁွင်ႉဢၼ်ႁႆႈ ဢၼ်ဢမ်ႇၵတ်းယဵၼ်ၼႆႉ ၶႂ်ႈသုမ်ႇမေႃးဝႆႉယူႇ။ ၶႂ်ႈၵိၼ်လႆႈၵိၼ် ၶႂ်ႈဢၢပ်ႇလႆႈဢၢပ်ႇ ၶႂ်ႈၼုင်ႈလႆႈၼုင်ႈ။ လႅတ်ႇႁွၼ်ႉမႃးၵေႃႈ ဢမ်ႇၸၢင်ႈၶဝ်ႈႁူမ်ႈ၊ ၾူၼ်တူၵ်းမႃးၵေႃႈ ဢမ်ႇၸၢင်ႈလူၵ်းၶဝ်ႈႁူမ်ႈ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈၽႂ်ၼႆ ဢၼ်ၼၼ်ႉ မဵဝ်းဢၼ်ပဵၼ်သတ်းတိရိတ်ႉသၢၼ်ႇၼႆႉ တေလႆႈပဵၼ်ၸိူင်ႉၼၼ်။ ယေႃးၵႃႇ ဢၼ်လီၵူဝ်လီၵၢၵ်ႇၼႃႇၼၼ်ႉ တီႈဢၼ်ႁဝ်းတေလႆႈထူပ်းလႆႈၺႃးၼႃႇ ၵွပ်ႈပိူဝ်ႈၵိလေႇသႃႇ ဢၼ်ဢူဝ်ထူၼ်းၼႆႉၼႆႉ ဢၼ်ၼႆႉ ႁဝ်းဢမ်ႇၵႂႃႇလႆႈတင်းသဵင်ႈၼႆၵေႃႈ ယေႃးၵႃႇတီႈဢွၼ်ႁဝ်းၵႂႃႇတူၵ်းဢပႄႇသီႇၽုမ်ႇမိ ဢၼ်ဝႃႈၼႆႉ ႁဝ်းလူဝ်ႇယႃႁႂ်ႈမၼ်းႁၢႆႁၢႆၵွၼ်ႇ ဢွၼ်တၢင်းသုတ်းဢႃႈ။ တႃႇတေယႃႁႂ်ႈမၼ်းႁၢႆ ဢွၼ်တၢင်းသုတ်းၼၼ်ႉၼႆၵေႃႈ ႁူဝ်ငဝ်ႈႁူဝ်သိုၵ်းမၼ်းပဵၼ်သင်၊ ပဵၼ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ။ ၵိလေႇသႃႇႁွင်ႉဝႃႈ ဢတ်ႉတတိတ်ႉထိၼၼ်ႉ။ ဢတ်ႉတတိတ်ႉထိၼႆႉ ယုမ်ႇယမ်ဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်၊ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း၊ ၵဝ်မီးၼႂ်းႁူဝ် ၵဝ်မီးၼႂ်းတူဝ် ၵဝ်မီးၼႂ်းၶႃ ၵဝ်မီးၼႂ်းမိုဝ်း ၵဝ်မီးၼႂ်းၸႂ် ၵဝ်မီးၼႂ်းၸဵပ်း။ ႁူဝ်ၼႆႉမီးၵဝ် ၶႃၼႆႉမီးၵဝ် တူဝ်ၼႆႉမီးၵဝ် ၸႂ်ၼႆႉမီးၵဝ် ၸဵပ်းၼႆႉမီးၵဝ်။ ဢၼ်ၸႃႉၵဝ်ၸိူဝ်းၼႆႉ ၸဵင်ႇသဵင်ႈၼႆႉ ပဵၼ်ဢတ်ႉတတူဝ်ၼႆႉ။ တေလႆႈႁၼ်ၼႆႉ တေလႆႈႁၼ်ၸိူင်ႉႁိုဝ်ၼႆ ပေႃးႁဝ်းဢမ်ႇႁၼ်ၵေႃႈ ႁဝ်းၵေႃႈယႃဢမ်ႇၸပ်းၼင်ႇၵဝ်ႇ။ မဵဝ်းယေႃးၵႃႇဝႃႈၼၼ်ႉ ပေႃးတူၺ်းဢမ်ႇႁၼ်ၵေႃႈ ႁဝ်းဢမ်ႇၸၢင်ႈယႃၼင်ႇၵဝ်ႇ။ လႃႈလီႈယႃၵႂႃႇၵေႃႈ ဢမ်ႇလႆႈၼင်ႇၵဝ်ႇ။ မဵဝ်းဢၼ်ၸဵပ်းႁူဝ် ၵႂႃႇယႃၸွင်ႉၵေႃႈ ဢမ်ႇၸႂ်ႈမဵဝ်းမၼ်း။ မဵဝ်းဢၼ်ၸဵပ်းတွင်ႉ ႁဝ်းၵႂႃႇယႃႁူဝ်ၵေႃႈ ဢမ်ႇၸႂ်ႈမဵဝ်းမၼ်း။ မဵဝ်းၸဵပ်းၶႃ ၵႂႃႇယႃမိုဝ်းၵေႃႈ ဢမ်ႇၸႂ်ႈမဵဝ်းမၼ်း။ ၸဵပ်းမိုဝ်းသမ်ႉ ၵႂႃႇယႃၶႃၵေႃႈ ဢမ်ႇၸႂ်ႈမဵဝ်းမၼ်းဢႃႈ။ မၼ်းၽိတ်းပိူင်ႈပႅတ်ႈမူတ်းဢႃႈ။ ၵူၼ်းမိူဝ်ႈၵူႈပွၵ်ႈၼႆႉ မၼ်းၶၢႆယႃတွင်ႉႁေဝႃႈ။ ၵူၼ်းၼႆႉ ပေႃးဝႃႈမၼ်းတွင်ႉၵႂႃႇၼႆႉ ပေႃးၵိၼ်ၼႆႉၵႂႃႇဝႃႈ။ ယႃထၢႆႇလီၼၼ်ႉ မၼ်းႁွင်ႉၼေႃႈ။ မၼ်းၵေႃႈ ဢႅဝ်ႇႁႃၶၢႆယႃမၼ်းဝႃႈ။ ဢႅဝ်ႇၶၢႆမႃးယဝ်ႉၼႆၵေႃႈ ယႃၼႆႉၶႅမ်ႉမိူဝ်ႈ ပေႃးၵေႃႉလႂ်တွင်ႉဢမ်ႇလီ တွင်ႉဢမ်ႇၵႂႃႇၼႆ ပေႃးၵိၼ်ၼႆႉၵႂႃႇၵမ်းလဵဝ်ဢႃႈ။ ယႃဢၼ်တွင်ႉၸဵပ်းၵေႃႈမီး ယႃဢၼ်ထၢႆႇလီၵေႃႈမီး ပေႃးၵိၼ်ၼႆႉၵႂႃႇ။ ဢဝ်ၶႆႈဢဝ်ၸဵပ်းၵေႃႈမီး ၼႆဝႃႈ။ မိူၼ်ယႃၵႄႈဢၼ်ႁဝ်းဢွၼ်ၵၼ်ၵိၼ်ၼၼ်ႉၼႃႇၼေႃႈ၊ ယႃၵႄႈၶူမ်ဝႃႈ ယႃၵႄႈလႅတ်းဝႃႈ ယႃၵႄႈမိူင်းပဵင်းဝႃႈ ၸိူင်ႉၼႆ ဢၼ်မီးၸိုဝ်ႈမီးသဵင်ၼၼ်ႉ၊ ယႃၵႄႈမေႃၵႅဝ်ႈၶဝ် ၸိူင်ႉၼႆ။ ၵူႈပွၵ်ႈၼႆႉ တီႈပွၵ်ႈၶိူဝ်း ပဵၼ်ယႃၵႄႈသြႃႇတၢင်းၼွင်ၼႆႉ ၵေႃႈမီးၸိုဝ်ႈမီးသဵင်။ မၼ်းၵေႃႈ ဢႅဝ်ႇႁႃၶၢႆဝႃႈ။ ၵူၺ်းၵႃႈ မီးၵူၼ်းၵေႃႉၼိုင်ႈ ၵႂၢႆးမၼ်းသမ်ႉႁၢႆဝႃႈ။ ၵႂၢႆးမၼ်းႁၢႆ မၼ်းၵေႃႈ သွၵ်ႈႁႃၵႂၢႆး ပိူၼ်ႈမႃးလၵ်ႉၵႂႃႇဝႃႈ။ ၵမ်းၼႆႉၵေႃႈ သမ်ႉမႃးထူပ်းၺႃးမေႃယႃၼၼ်ႉ။ ယႃၼႆႉၼႆႉ ယႃလႆႈၸေးၸေးဢႃႈ ၼႆဝႃႈ။ ၵေႃႈမၼ်းသမ်ႉၶႂ်ႈၶၢႆယႃမၼ်းဝႃႈ။ မိူဝ်ႈသမ်ႉပဵၼ်ယေႃးၵႃႇသင်ၼႃႇ ၵႂၢႆးၵဝ်ႁၢႆၼႆ။ မၼ်းၸႂ်ႈမဵဝ်းမၼ်းၼႃႇၼေႃႈ ၵႂၢႆးၵဝ်ႁၢႆ။ ပေႃးၵိၼ်ၼႆ ၸင်ႇတေႁၼ်ၶိုၼ်းၼႆ။ ယႃၵဝ်ၼႆႉၶႅမ်ႉ ၵႂၢႆးႁၢႆၵေႃႈႁၼ်ၼႆ။ ၵွပ်ႈပိူဝ်ႈမၼ်းၶႂ်ႈၶၢႆယႃမၼ်းၼေႃႈ ၵူၼ်းထၢမ်ၵေႃႈသမ်ႉငိူဝ်ႈၼၼ်ႉၼႃႇ။ မၼ်းတေၸႂ်ႈတႄႉယဝ်ႉ ၵဝ်လႆႈၵိၼ်တူၺ်းၼႆ ဢမ်ႇသင်ႇထုၵ်ႇ ၵဝ်လႆႈႁၼ်ၵႂၢႆးၵဝ်ယူႇယဝ်ႉၼႆ။ ၵေႃႈၼႆ မၼ်းၵေႃႈၵိၼ်ယႃၶွင်မၼ်း ပဵၼ်ယေႃးၵႃႇသင်တိူဝ်ႉၼၼ်ႉၼႃႇ မၼ်းသမ်ႉၵိၼ်ယႃ။ ပေႃးမၼ်းၵိၼ်ယဝ်ႉ တွင်ႉမၼ်းသမ်ႉၵႂႃႇဝႃႈ ၵမ်းၼႆႉ ၼႅတ်ႈၶဝ်ႈၵႂႃႇၼႂ်းယုမ်ႇ ပေႃးမၼ်းပႆသွၵ်ႈႁႃၵႂၢႆးမၼ်းၼႆလႄႈ ပေႃးတေၵႂႃႇၶီႈ ၵႂႃႇထၢႆႇ တီႈဢၼ်ပိူၼ်ႈႁၼ် ဢမ်ႇသင်ႇထုၵ်ႇၼၼ်ႉၼေႃႈ လႅၼ်ႈၶဝ်ႈၵႂႃႇၼႂ်းယုမ်ႇယၵ်ႉ တီႈမီးငဝ်ႈမႆႉဝႆႉ ၵွပ်ႈပိူဝ်ႈၶီႈမၼ်းႁေ မၼ်းၵႂႃႇထၢႆႇၽၢႆႇၼၵ်းတီႈၼၼ်ႈၼႃႇ ၵွပ်ႈပိူဝ်ႈၸူၼ်ၼႆႉသမ်ႉ ဢဝ်ၵႂၢႆးမၼ်းၵႂႃႇမတ်ႉဝႆႉတီႈႁိမ်းၼၼ်ႉ။ ၶႂ်ႈၶႅမ်ႉဝႆႉၼႆ ယႃၼႆႉ ၵိၼ်ယဝ်ႉၼႆႉ လႆႈႁၼ်ၵႂၢႆးလူးၼႆႉ ၵႂၢႆးႁၢႆယင်းယႃလႆႈၼႆႉ ၵႂၢႆးႁၢႆၵေႃႈႁၼ်ၼၼ်ႉၼႆႉ ယႃမဵဝ်းၼႆႉ။ ဢၼ်တီႈတႄႉ မၼ်းၸႂ်ႈၼင်ႇၵဝ်ႇ မၼ်းၸႂ်ႈမဵဝ်းမၼ်းၼင်ႇၵဝ်ႇ မၼ်းလိူၵ်ႈလႄႇလႄႈ မၼ်းသၢင်ႇထုၵ်ႇလႄႈ မၼ်းႁၼ်ၸိူင်ႉၼၼ်ၼႆႉ ၵိၼ်ယႃလႄႈႁၼ် ႁႃယႃဢၼ်လႂ် ပေႃးၵိၼ်ယႃလႄႈ ၵႂၢႆးႁၢႆသမ်ႉႁၼ်ၼႆႉ မၼ်းၸႂ်ႈမဵဝ်းမၼ်း။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇဢႃႈ။ ဢၼ်ႁဝ်းတေယႃယႃၼၼ်ႉၼႆႉ ပေႃးဢမ်ႇယႃၸပ်းမဵဝ်းမၼ်းၼႆႉၵေႃႈ ဢမ်ႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ တႃႇတေႁႃ တႃႇတေယႃလႄႈ ၸပ်းတီႈၸပ်းတၢင်းမၼ်းတႄႉၼႆႉၵေႃႈ ယေႃးၵႃႇၵိလေႇသႃႇ ဢွၼ်တၢင်းသုတ်းၼႆႉၼႆႉ ပဵၼ်သင်လႃႇ ပဵၼ်ဢတ်ႉတတိတ်ႉထိၼၼ်ႉၼႃႇ။ ၼင်ႇႁိုဝ်လႄႈ ႁဝ်းတေႁၼ်ၵဝ် ႁၼ်ဢတ်ႉတၼႆႉ ပေႃးႁဝ်းဢမ်ႇႁၼ်ၸဵပ်းၼႆႉ ဢမ်ႇႁၼ်လႆႈၵဝ်ၼႆႉ။ ၸင်ႇဝႃႈ ႁဝ်းမႃးၼင်ႈတီႈၵေႇသုတ်းမၼ်း 2 ၼႃႇရီႇ 2 ၸူဝ်ႈမူင်းၼႆႉ ယႃႇပေႁဝ်းၽိုၼ်ႉႁဝ်းၼိုင်ဢၼ်ဝႃႈၼႃႇ။ ၵွပ်ႈပိူဝ်ႈၶႂ်ႈႁႃ ၶႂ်ႈႁၼ်ယေႃးၵႃႇ တီႈဢၼ်မၼ်းပဵၼ်ယူႇ။ ဢေႃႈ ယေႃးၵႃႇၼႆႉ မၼ်းၵိူတ်ႇၶိုၼ်ႈပဵၼ်ယဝ်ႉ။ ယွၼ်ႉပိူဝ်ႈမီးယေႃးၵႃႇတူဝ်ၼႆႉ ႁဝ်းၸင်ႇလႆႈမီးၸဵပ်း မီးၵူၼ်ႈ မီးၶိုၼ်ႈ မီးႁွင်ႉ မီးႁႆႈ ပဵၼ်ၼမ်ႉႁူၼမ်ႉတႃ ႁဝ်းတေလႆႈတုၵ်ႉၶၢၼ်ၸႂ်။ တုၵ်ႉၶၢၼ်ၸႂ်ၼႆႉ မၼ်းဢမ်ႇၸႂ်ႈတုၵ်ႉၶၢၼ်ၸႂ်ယူဝ်းယူဝ်းၼႃႇ။ ယေႃးၵႃႇၵိလေႇသႃႇတူဝ်ၼႆႉၼႆႉ မၼ်းတေတူၵ်းလူင်းပဵၼ်ဢပႄႇသီႇၽုမ်ႇမိ ပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်းၼႆႉ ဝူၼ်ႉတူၺ်းလူး မၼ်းတေတုၵ်ႉၶၵေႃႈ ပဵၼ်ၵႂၢင်ပဵၼ်ၽႃး ယူႇၼႂ်းထိူၼ်ႇၼႂ်းပႃႇ ပဵၼ်ပႃပဵၼ်ႁွႆ ယူႇၼႂ်းၼမ်ႉၵေႃႈ တုၵ်ႉၶၶဝ်။ ၵွပ်ႈပိူဝ်ႈသင် ၶဝ်ၵေႃႈၵူဝ်ၽေးၼင်ႇၵဝ်ႇ၊ မဵဝ်းဢၼ်တူဝ်ယႂ်ႇၼႆႉ ၶဝ်ၵေႃႈတေမႃးႁႃၵိၼ်ၶဝ်ၼၼ်ႉ။ ပေႃးပဵၼ်ဝူဝ်းပဵၼ်ၵႂၢႆးၼႆႉၵေႃႈ မဵဝ်းဢၼ်ပဵၼ်သိူဝ်ပဵၼ်မီၼႆႉ ၶဝ်တေမႃးႁႃၵိၼ်ၶဝ်၊ ၶဝ်ၵေႃႈလႆႈၵူဝ်လႆႈႁႄ ပဵၼ်ၵႂၢင်ပဵၼ်ၽႃးၼႆႉ။ ပဵၼ်ပႃပဵၼ်ႁွႆ ယူႇၼႂ်းၼမ်ႉၼႆႉၵေႃႈ ၵူဝ်ပိူၼ်ႈမႃးဝဵတ်း ၵူဝ်ပိူၼ်ႈမႃးဢဝ်ၼင်ႇ ၶဝ်ၵေႃႈဢမ်ႇလႆႈယူႇသဝ်းလီ။ ပဵၼ်ဝူဝ်းပဵၼ်ၵႂၢႆးၼႆႉၵေႃႈ ထိုင်ၶိင်ႇၵိၼ်ဢမ်ႇလႆႈၵိၼ် ဢဝ်ပွၵ်ႈ လႆႈတၢၵ်ႇလႅတ်ႇၼႆႉ လႆႈထႆႁႆႈထႆသူၼ်ထႆၼႃး။ ဝူဝ်းၵႂၢႆးမိူဝ်ႈလဵဝ် ၶႅၼ်းႁၢႆႉလူး ပိူၼ်ႈဢမ်ႇဢဝ်ထႆ ပိူၼ်ႈဢမ်ႇဢဝ်ထႆသူၼ်ထႆႁႆႈထႆၼႃးယဝ်ႉဢႃႈ ပိူၼ်ႈလဵင်ႉၶၢႆၼႆႉၼႃႇ။ ႁဝ်းဝႃႈမႃးတူၺ်းဝူၼ်ႉတူၺ်းသတ်ႉတဝႃႇ မၼ်းယၢပ်ႇၵိူဝ်တုၵ်ႉၶၵႃႈႁိုဝ် တူဝ်သတ်းတူဝ်ၼႆႉၼႆႉ။ ဢၼ်ၼႆႉႁဝ်းဝႃႈ ပေႃးဝႃႈ တၢႆပဵၼ်သတ်ႉတဝႃႇၼေႃႈ တၢႆပဵၼ်သတ်းတိရိတ်ႉသၢၼ်ႇၼႆႉ ပေႃးပဵၼ်ၽဵတ်ႇၼႆႉ ပေႃးမၼ်းမီးၵူၼ်းလူႇၵူၼ်းတၢၼ်းပၼ် မီးပီႈမီးၼွင်ႉလူႇတၢၼ်းပၼ်ၵေႃႈ ဢိုပ်း ဢမ်ႇၸၢင်ႈၵႂႃႇၵိၼ်ၶဝ်ႈတီႈလႂ်။ ၵႂႃႇႁႃ မၢင်ပွၵ်ႈၵႂႃႇႁႃၵဵပ်းၵိၼ်ၼမ်ႉမုၵ်ႈၼမ်ႉလၢႆး တီႈမၼ်းထူမ်ႇပႅတ်ႈသေ ပဵၵ်ႉတႃႇမၢင်မဵဝ်းၼႆႉသမ်ႉ တွင်ႉသမ်ႉယႂ်ႇတၢၼ်ႇ ယေးၶဝ်ႈ သူပ်းသမ်ႉတၢၼ်ႇၶဵမ် ၵိၼ်သင်ၵႂႃႇၵေႃႈဢမ်ႇလႆႈ။ မၼ်းၵေႃႈမီးလၢႆၸိူဝ်ႉလၢႆပိူင်ၼႆႉ ပဵၵ်ႉတႃႇၼႆႉ မၼ်းမီးၼမ်ၼႃႇ။ ဢသုရၵၢႆႇၵေႃႈမိူၼ်ၼၼ်ၼႃႇ လႆႈဢိုပ်းလႆႈယၢမ်ႈ လႆႈၶၢမ်ႇဝေႇတၼႃႇ ပိူၼ်ႈထုပ်ႉပိူၼ်ႈပေႃႉ ပဵၼ်ဢၵုသူဝ်ႇၸဝ်ႈၵဝ်ႇႁဵတ်းဢွၵ်ႇမႃးၼႆႉ မၢင်ၵေႃႉၵေႃႈ ၾႆးမႆႈလုၵ်ႉၵႂႃႇၸွမ်းတူဝ်ၸိူင်ႉၼႆၵေႃႈမီး၊ ၾႆးမႆႈႁူဝ်မႆႈတူဝ်ၸိူင်ႉၼႆၵေႃႈမီး၊ ပေႃးလႆႈသဵင်ႁွင်ႉသဵင်ႁႆႈသဵင်သၼ်ႇ ၵေႃႈၼႆႁႃႉ ယၢင်ႇၼၼ်ၼႆႉ သမ်ႉၵႂႃႇတူင်ႉၼႃးလၢႆးၼႆႉ ႁႃတီႈၵတ်းယဵၼ်ၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၵေႃႈမီး။ ပေႃးႁၼ်ၼမ်ႉ ပေႃးၼႅတ်ႈၵႂႃႇၵိၼ် ဢဝ်လုၵ်ႉပဵၼ်ၾႆးမႃးၶိုၼ်း ပိူၼ်ႈလႆႈၶႃႈလႅၼ်ၽီ ၼႃးလၢႆး ပုပ်ႉပုပ်ႉ ထေႃႉထေႃႉ ထုပ်ႉထုပ်ႉ ပေႃႉပေႃႉ ဢဝ်ႁွၵ်ႇဢဝ်သင်တႅင်းဢဝ်ၸိူင်ႉၼႆ ဢၼ်ၼၼ်ႉၼႃႇ တေလႆႈၶၢမ်ႇဝေႇတၼႃႇ။ ၵွပ်ႈပိူဝ်ႈသင်ပဵၼ်ဢၵျွင်းမၼ်းလႃႇၼႆ ၵွပ်ႈပိူဝ်ႈဢတ်ႉတတိတ်ႉထိတူဝ်ၼႆႉ လႄႈ ဝိၸိၵိတ်ႉသႃႇတူဝ်ၼႆႉ ပဵၼ်ယေႃးၵႃႇမၼ်း ယေႃးၵႃႇသွင်တူဝ်ၼႆႉ။ ဢၼ်ၼႆႉ ႁဝ်းလူဝ်ႇၶတ်းၸႂ်ဢဝ်ဢွၵ်ႇဢွၼ်တၢင်းသုတ်းဢႃႈ။ ၵွပ်ႈပိူဝ်ႈၼၼ် တႃႇတေဢဝ်ဢွၵ်ႇၼၼ်ႉၼႆၵေႃႈ ပေႃးႁဝ်းဢမ်ႇႁၼ်ၵဝ် ၵဝ်ဢၼ်ဝႃႈၼႆႉ ဢမ်ႇဢဝ်ဢွၵ်ႇလႆႈၼႃႇ။ ပေႃးႁၼ်ၵဝ်ယဝ်ႉ ဢဝ်ၵဝ်ဢွၵ်ႇ ၸင်ႇတေႁၢႆယေႃးၵႃႇၼႆႉ။ ပေႃးဢဝ်ယေႃးၵႃႇတီႈႁွင်ႉဝႃႈ ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇၼၼ်ႉ ပေႃးဢဝ်ၼႂ်းဢေႃးၶဝႃႈၼႆၵေႃႈ ပဵၼ်ၵႃႇမေႃးၶတူဝ်ၼႆႉ။ ၵူၺ်းၵႃႈ တႃႇတေလႆႈယႃႈဢၼ်ၼႆႉမႃးၼႆၼႆႉ ၸိုင် တႃႇတေယႃမၼ်းလႆႈၼႆႉ တေလႆႈၶၢမ်ႈ တေလႆႈၶီႇႁိူဝ်းၼႆႉ ၶၢမ်ႈပူၼ်ႉၵႂႃႇၼႂ်းၵုၼ် ၼႂ်းၵႃႇမေႃးၶတူဝ်ၼၼ်ႉ။ ဢၼ်ႁဝ်းၶီႇႁိူဝ်းၼႆႉၵေႃႈ မိူၼ်ႁဝ်းမႃးၵျၢင်ႉတိုဝ်းၵမ် ဢုပ်ႇၽွင်းယၢမ်းမိူဝ်ႈလဵဝ်ၼႆႉ ပိင်ႇၺႃႇ သီႇလ သမႃႇထိၼႆႉ ပဵၼ်ၵေႃႉၶတ်းၸႂ်လုၺ်းၶၢမ်ႈၼမ်ႉ တႃႇတေၵႂႃႇႁႃယႃ ယႃတႃႇတေယႃ ဢတ်ႉတတိတ်ႉထိ ဝိၸိၵိတ်ႉသႃႇတူဝ်ၼႆႉ။ ပေႃးႁၼ်ယဝ်ႉ တေလႆႈႁဵတ်းၸိူင်ႉႁိုဝ်။ မဵဝ်းဝႃႈပဵၼ်ၼၢမ်ၼႆၵေႃႈ ဢဝ်တႃႇ ယႃတႃႇၼႆႉ ဢမ်ႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈဢတ်ႉတၼႆႉ မၼ်းပၵ်းဝႆႉ ၼႂ်းတူဝ်ၼႂ်းၸႂ်ႁဝ်း မိူၼ်ၼင်ႇသဵၼ်ႈၼၢမ် တီႈမၼ်းပၵ်းဝႆႉယူႇၼၼ်ႉၼႃႇ၊ မိူၼ်ၼင်ႇၾႆး တီႈမၼ်းလုၵ်ႉမႆႈယူႇၽူၼ်ႁူဝ်ႁဝ်းၼၼ်ႉၼႃႇ။ တေလႆႈႁဵတ်းႁိုဝ်ၼႆ ၾႆးလုၵ်ႉၵေႃႈ သမ်ႉတေဢဝ်ၼမ်ႉႁူတ်းၶွင်ႁၼ်ႉလုၵ်ႉထႅင်ႈၼၼ်ႉၼေႃႈ၊ ၼမ်ႉမၼ်းႁူတ်းၵေႃႈ လုၵ်ႉၶိုၼ်ႈထႅင်ႈၼၼ်ႉ။ တေလႆႈၶတ်းၸႂ်ဝွတ်ႇ ႁႂ်ႈၾႆးၼၼ်ႉယဵၼ်။ မိူၼ်ၼင်ႇၼၢမ်ၼႆႉ သဵၼ်ႈၼၢမ်ၼႆႉ မၼ်းၸူၵ်ႉသႂ်ႇၼႂ်းတူဝ်ႁဝ်းယဝ်ႉၼႆ ဢဝ်ယႃတႃႉၸိူဝ်းၵေႃႈ ဢမ်ႇႁၢႆလႆႈၼႃႇ။ ၶွင်ဝႃႈ ၼၢမ်မၼ်းယင်းပႆႇဢွၵ်ႇလူး၊ တေလႆႈၵွၵ်းဢဝ်ၼၢမ်မၼ်းဢွၵ်ႇ။ တႃႇတေၵွၵ်းဢဝ်ၼၢမ်မၼ်းဢွၵ်ႇၼၼ်ႉၼႆ တေဢဝ်သင်ၵွၵ်းၼႃႇ၊ ဢဝ်ဢၼတ်ႉတၵွၵ်း။ ဢၼတ်ႉတၼႆႉ ၵွၵ်းဢတ်ႉတ။ ဢတ်ႉတဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉ ဢတ်ႉတၼႆႉ ၼၢမ်တီႈမၼ်းၸူၵ်ႉယူႇ တီႈမၼ်းပၵ်းယူႇ သဵၼ်ႈတီႈမၼ်းပၵ်းယူႇ ၼႂ်းၼိူဝ်ႉၼႂ်းၸႂ်ႁဝ်းၼႆႉ မၼ်းၸႂ်ႈၶိုၼ်ႈလိုၵ်ႉလိုၵ်ႉလိုၵ်ႉဢဝ် ပေႃးမၼ်းၸဵပ်းမႃးၼႆႉ ယႃၸိူဝ်းၵေႃႈ တိူၵ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၢမ်မၼ်း ယင်းတိုၵ်ႉယူႇတၢင်းၼႂ်းယူႇလူး။ ဢတ်ႉတၼႆႉ မိူၼ်ၼၼ်ဝႃႈ။ ပေႃးၶႂ်ႈမၼ်းႁၢႆၼႆ တေလႆႈႁဵတ်းႁိုဝ်ၼႃႇ၊ တေလႆႈဢဝ်ဢၼတ်ႉတ ၼၢမ်ႇဢၼတ်ႉတၼၼ်ႉ ၵွၵ်းပႅတ်ႈ ၼၢမ်ႇဢတ်ႉတ တီႈမၼ်းပၵ်းယူႇၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ ၵွၵ်းဢွၵ်ႇ။ ပေႃးၵွၵ်းဢွၵ်ႇမႃးယဝ်ႉၵေႃႈ ႁၢႆယဝ်ႉ။ ပႅပ်ႈယဝ်ႉ တီႈဢၼ်ႁဝ်းၸဵပ်းႁဝ်းၶႆႈၼၼ်ႉ ဢပႄႇသီႇၽုမ်ႇမီႇ ဢၼ်ဝႃႈၼႆႉ ၵိုတ်းပႅတ်ႈယဝ်ႉ ဢမ်ႇၵႂႃႇယဝ်ႉ။ လႆႈယဝ်ႉ ယႃ ႁၢႆယဝ်ႉ ယေႃးၵႃႇတီႈမၼ်းပဵၼ်ယူႇ။ ပေႃးႁဝ်းၵွၵ်းပႅတ်ႈၵေႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၵေႃႈ တူၵ်းပႅတ်ႈယဝ်ႉ။ ၵွၵ်းပႅတ်ႈၼၼ်ႉၼႆၵေႃႈ ပေႃးမၼ်းၸဵပ်းၶႃ ၸဵပ်းႁူဝ် ၸဵပ်းတူဝ်မႃး ဢေႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈဢႅဝ်ၵဝ် ဢမ်ႇၸႂ်ႈတွင်ႉၵဝ် ဢမ်ႇၸႂ်ႈၶဝ်ႇၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ပေႃးႁဝ်းဝူၼ်ႉဝၢင်းၸိူင်ႉၼႆ တိၵ်းတိၵ်းယဝ်ႉၼႆၸိုင် မိူၼ်ၼင်ႇႁဝ်းဢဝ်ၼၢမ်ႇ တီႈပဵၼ်ဢၼတ်ႉတ ႁဝ်းဝႃႈ မၵ်ႉၵသၸ်ႉၸႃႇၼၼ်ႉ သမ်ႉၶိုၼ်းၵွၵ်းဢွၵ်ႇၼၢမ်ႇ တီႈပဵၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ မိူၼ်ၼၼ်ၼႃႇ။ ပေႃးၵွၵ်းဢွၵ်ႇယဝ်ႉၼႆၵေႃႈ သၢမ်းသႃႇၼႃႇ။ ပေႃးၼၢမ်ႇဢွၵ်ႇၵေႃႈ သုၶၵိူတ်ႇယဝ်ႉၼႃႇ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်တူင်ႉ ဢၼ်ၼဵတ်းၼဵတ်းသၢၼ်ႇသၢၼ်ႇၼႆႉၵေႃႈ ႁၢႆယဝ်ႉ မီးယဝ်ႉၼႃႇ ယေႃးၵႃႇၼႆႉ။ ယေႃးၵႃႇမဵဝ်းၼႆႉ ပေႃးဢမ်ႇယႃ မၼ်းဢမ်ႇႁၢႆ၊ ပေႃးဢမ်ႇႁူႉလၢႆးမၼ်းၵေႃႈ ယႃဢမ်ႇမႅၼ်ႈဝႃႈ။ လႄႈၵေႃႈ ပိူဝ်ႈမၼ်းပဵၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆလႄႈ ၵွပ်ႈပိူဝ်ႈမၼ်းတိတ်းၸပ်းၵပ်းႁဝ်းမႃးႁိုင်ယဝ်ႉၼႆလႄႈ ႁဝ်းၵေႃႈဢမ်ႇႁၼ်မၼ်းလႆႈငၢႆႈငၢႆႈ၊ ႁဝ်းယင်းတိုၵ်ႉႁၵ်ႉတူဝ်ၵူဝ်တၢႆယူႇၼႆလႄႈ ပေႃးဢမ်ႇမေႃဝႆႉဝၢင်းတူဝ်ဝၢင်းၸႂ်ၼႆ တၢင်းႁၼ်ၽိတ်းႁၼ်ဝႃႈ မီးႁူဝ်မီးၶႃ မီးမိုဝ်းမီးတူဝ်မီးၸႂ် ဝူၼ်ႉၽိတ်းဝႃႈၼိုင် ပၼ်ၽိုၼ်ႉပၼ်ၶၢႆႉ ပၼ်ယၢႆႈပၼ်ပိုတ်ႇ တႃမိူၼ်းတႃမွင်း ၶိင်ႇမွင်းၶၢဝ်းမွင်းယၢမ်း ၵွႆးဢႃႈ။ တိုၼ်းတေလႆႈပဵၼ်ယေႃးၵႃႇၼႆႉ တိၵ်းတိၵ်း ဢမ်ႇႁၢႆဢႃႈ။ ၵူၺ်းၵႃႈ ပေႃးၶႂ်ႈႁၢႆၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိဝႃႈ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် တၢင်းဝူၼ်ႉမၢၼ်ႇမႅၼ်ႈ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ တၢႆမီးသွင်တၢႆ ပေႃးၵူၼ်းတၢႆ တေႇဝလႃႇ ပဵၼ်တေႇဝလႃႇ ပဵၼ်ၶုၼ်ၽီၼၢင်းၽီ။ ပေႃးဢတ်ႉတတၢႆ ပဵၼ်ဢရိယႃႇ ၽႂ်တၢႆၵေႃႈ တိုၼ်းဢမ်ႇသုမ်း။ ပေႃးၼၢမ်ႇဢွၵ်ႇၵေႃႈ ႁၢႆဢႃႈ။ ဢၼ်ၼႆႉ လွၵ်းလၢႆးတၢၼ်ႇႁဝ်း တေဢဝ်ယေႃးၵႃႇ ၵိလေႇသႃႇ ႁွင်ႉဝႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ တီႈဢၼ်မၼ်းမီးဝႆႉ တီႈလွင်ႈတၢင်းၶႆႈတၢင်းပဵၼ် ယေႃးၵႃႇၵိလေႇသႃႇ တီႈဢၼ်ယႃၼႆႉ ဢမ်ႇႁၢႆ ဢၼ်ဝႃႈၼၼ်ႉ ႁဝ်းတေလႆႈဢဝ် ယႃႈယႃဢၼတ်ႉတ ၵွၵ်းပႅတ်ႈ ယႃႈယႃဢတ်ႉတ တီႈႁွင်ႉဝႃႈ ယႃႈယႃတၢႆၵိူတ်ႇ ဢဝ်ယႃႈယႃဢမ်ႇတၢႆၵိူတ်ႇၼၼ်ႉ ၵွၵ်းပႅတ်ႈ ၼၢမ်ႇ တီႈဢၼ်ႁဵတ်းႁႂ်ႈႁဝ်းၵိူတ်ႇတၢႆ တီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶၶၢၼ်ၸႂ် ၵႂႃႇၸွမ်းႁဝ်း ၵူႈၽဝၸၢတ်ႈပၢၼ်ၵေႃႈယူႇ ႁွတ်ႈထိုင်မိူင်းၽီမိူင်းသၢင် ႁွတ်ႈထိုင်မိူင်းလႂ်သေၵေႃႈယဝ်ႉယဝ်ႉ မၼ်းၵေႃႈၸွမ်းယႃႉၸွမ်းၵဝ်း ၸွမ်းတိတ်းၸွမ်းၸမ်ႁဝ်းယူႇ မေႃယႃႁႂ်ႈပွၵ်ႈ။ ၵွပ်ႈပိူဝ်ႈၼၼ် ပေႃးႁဝ်းႁူႉယဝ်ႉၼႆၵေႃႈ ႁဝ်းၵေႃႈလူဝ်ႇႁူႉၸၵ်းမေႃဢွၵ်ႇ ၼႂ်းတိတ်ႉထိ လွင်ႈတၢင်းႁၼ်ႁဝ်းၼႆႉ လွင်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ ၼႆၵေႃႈ ၵွၵ်းပႅတ်ႈ ၵွၵ်းဢွၵ်ႇ။ ပိူဝ်ႈၵႃႈတႃႇတေႁဵတ်းႁႂ်ႈမၼ်းပေႃးယမ်ယမ်ၼႆၵေႃႈ ဢထိထၢၼ်ႇၶွင်ႁဝ်း ဢၼ်မၼ်းၼၼ်ႉၼႆႉ မၼ်းလူႉ တူၺ်းၶတ်းၸႂ်လီလီ ၵေႃႈ 2 ၸူဝ်ႈမူင်း ႁႂ်ႈမၼ်းလႆႈမၢၼ်ႇမၢၼ်ႇ 3 ဝၼ်း မၼ်းလႆႈမၢၼ်ႇမၢၼ်ႇ ဝၼ်းလႂ်သီႇပွၵ်ႈၵေႃႈ ယႃႇပေႁၢမ်ႈ ႁဵတ်းၵႂႃႇမၢၼ်ႇမၢၼ်ႇ ၶတ်းၸႂ်တႃႇတေယႃယေႃးၵႃႇ ၵိလေႇသႃႇ ႁႂ်ႈမၼ်းပေႃးသုတ်းႁၢႆၵႂႃႇ။ ၵေႃႈဢဝ်လၢႆးၼႆႉ မိူဝ်းႁဵတ်း မိူဝ်းဝူၼ်ႉတူၺ်းလီလီၼေႃႈ။ လႄႈၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႄႈဝူၼ်ႉ တီႈဢၼ်ႁဝ်းဝူၼ်ႉလႄႈႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼမ်ႉၶိင်ႇ ၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼမ်ႉၶိင်ႇ ၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။